ယေႃးၵီႇႁဝ်းၶဝ် ၸိူဝ်းမႃးၶဝ်ႈၵၢၼ်တြႃး တင်းမူတ်းတင်းသဵင်ႈ ၵွပ်ႈသင်လႄႈ ႁဝ်းသမ်ႉမႃးၶဝ်ႈၵၢၼ်တြႃးၼႆ ႁဝ်းလူဝ်ႇႁူႉယိူင်းဢၢၼ်းႁဝ်း။ ပုၵ်ႉၵူဝ်ႇမႃးၶဝ်ႈၵၢၼ်တြႃးၼႆၼႆႉ တေလႆႈမီးဢိၼ်ႇတရေႇ။ ဢိၼ်ႇတရေႇ ဢိၼ်ႇတရေႇၼၼ်ႉ မၼ်းပွင်ႇဝႃႈ ႁႂ်ႈႁဝ်းၵွၼ်းထိင်းလႆႈ တႃ ႁူ ၶူႈၼင် သူပ်း တူဝ် ၸႂ် ဢၼ်ႁဝ်းၵွၼ်းထိင်းလႆႈၼႆႉၼႆႉ ႁွင်ႉဝႃႈပဵၼ်ဢိၼ်ႇတရေႇ။ တႃႇတေထိင်းဢိၼ်ႇတရေႇႁဝ်းၼႆဝႃႈၼၼ်ႉ သမ်ႉတေလႆႈဢဝ်ဢီႈသင်ထိင်းလႃႇၼႆ ပိူင်လူင်မၼ်းတႄႉ ပဵၼ်သတိတြႃး။ ၵွပ်ႈၼၼ်လႄႈ ၸင်ႇဝႃႈ သတိပထၢၼ်ႇၼႆ။ ဢဝ်သတိပထၢၼ်ႇၼႆႉ သတိၼႆႉ ဝႆႉပဵၼ်ငဝ်ႈသေလႄႈ ၵုမ်းထိင်း တႃ ႁူ ၶူႈၼင် သူပ်း တူဝ် ၸႂ်ႁဝ်းၵႂႃႇ။ ယေႃးၵီႇဝႃႈၼႆ တေလႆႈမီးဢိၼ်ႇတရေႇ ပွင်ႇဝႃႈ တေလႆႈမီးသတိ။ သတိႁဝ်း ယေႃးၵီႇ ဢၼ်ဝႃႈၼႆႉ ႁဝ်းတေလႆႈဝႆႉသတိ ၸိူင်ႉၼင်ႇႁိုဝ်လႃႇၼႆ တီႈတႅၵ်ႈမၼ်း ဢၼ်ၸမ် ႁႂ်ႈႁဝ်းပေႃးလႆႈႁူႉလႆႈႁၼ် တႂ်ႈတႃႁဝ်း ထၢင်ႇၸႅင်ႈတႂ်ႈတႃႁဝ်းၼၼ်ႉၼႆ ႁဝ်းတေလႆႈမီးသတိ မိူၼ်ၸိူင်ႉၼင်ႇ ၵူၼ်းၼၢဝ်လုၵ်ႉ။ ၵူၼ်းၼၢဝ်လုၵ်ႉ ဢၼ်ဝႃႈၼၼ်ႉ ၵွပ်ႈပိူဝ်ႈမၼ်းပႆႇႁႅင်း ၼေႃႈ ၵွပ်ႈပိူဝ်ႈမၼ်းပႆႇမီးႁႅင်းတဵမ်ထူၼ်ႈလႄႈ ၵူၼ်းၼၢဝ်လုၵ်ႉၼၼ်ႉ မၼ်းၼွၼ်းမႃးႁေ မၼ်းတေလုၵ်ႉၼင်ႈၼႆၵေႃႈ မၼ်းဢဝ်မိုဝ်းဢွၼ်ႇမၼ်းတဝ်ႈႁေ သတိလီလီငၢမ်းငၢမ်းႁေ တဝ်ႈႁေလႄႈ လုၵ်ႉၼင်ႈမႃး ဝႆႉသတိဢွၼ်ႇႁေ လုၵ်ႉၼင်ႈ ၵူဝ်ၶိုၼ်းၵိူင်းလူမ်ႉႁိုဝ်သင်ႁိုဝ်ၸိူဝ်းၼၼ်ႉ။ ၵူၼ်းၼၢဝ်လုၵ်ႉၼႆႉ မၼ်းၼွၼ်းႁေ လုၵ်ႉမႃးၼင်ႈၵေႃႈ ဝႆႉသတိဢွၼ်ႇႁေ လုၵ်ႉၸိူင်ႉၼင်ႇၼၼ်။ ႁဝ်းယေႃးၵီႇၵေႃႈ မိူဝ်ႈႁဝ်းလုၵ်ႉၼင်ႈၵေႃႈ ႁဝ်းတေလႆႈမီးသတိတြႃး မိူၼ်ၼင်ႇၵူၼ်းၼၢဝ်လုၵ်ႉ။ ၵူၼ်းၼၢဝ်လုၵ်ႉၼႆႉ ပေႃးဝႃႈမၼ်းတေလုၵ်ႉၸုၵ်းၼႆၵေႃႈ မၼ်းၵိုင်ႉၵၢင်ႉ ၽုတ်ႇၽၢတ်ႇသေလႄႈ လုၵ်ႉၵမ်းလဵဝ်။ မၼ်းမီးသတိဢွၼ်ႇႁေလႄႈ ၸုၵ်းလွႆးလွႆး မီးတီႈယိပ်းတီႈၵမ် မီးတီႈယိပ်းတီႈၵမ် တီႈပၼ်ႈဢွၼ်ႇႁေ တီႈႁၢဝ်ဢွၼ်ႇႁေ မၼ်းလုၵ်ႉလွႆးလွႆး သတိႁေ လုၵ်ႉ။ ႁဝ်းပဵၼ်ယေႃးၵီႇၼႆၵေႃႈ မိူဝ်ႈႁဝ်းတေလုၵ်ႉၸုၵ်း ႁဝ်းၵေႃႈတေလႆႈမီးသတိဢွၼ်ႇၼႆႉ ၵႃႇယႃႇၼုပတ်ႉသၼႃႇ သတိပထၢၼ်ႇၼႃႇ ဢဝ်သတိၵိုၵ်းၸပ်းတူဝ်ႁဝ်း ႁဝ်းႁဵတ်းသင်ယူႇၵေႃႈ ႁႂ်ႈႁဝ်းပေႃးႁူႉၸွမ်းၼၼ်ႉ။ ၼႆႉပဵၼ် ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ ဢဝ်သတိဢွၼ်ႇႁူႉၸွမ်း ႁဝ်းၸုၵ်းၼႆၵေႃႈ သတိႁေၸုၵ်း။ ၵူၼ်းၼၢဝ်လုၵ်ႉ မၼ်းပႆၼႆၵေႃႈ မၼ်းၸိုဝ်ႈဝႃႈ မၼ်းပႆလူင်းၵႂႃႇ ၽႂ်းၽႂ်း ၶၼ်ၶၼ်ဝႆးဝႆး ယုင်ႇယိင်ႈယုင်ႇယၢင်ႇလူင် ၸိူဝ်းၼၼ်ႉၸႂ်ႈ။ ၵူၼ်းၼၢဝ်လုၵ်ႉၼႆႉ ပႆၵေႃႈ ပိူဝ်ႈဢဵၼ်ႁႅင်းမၼ်းၵေႃႈ ပႆႇပေႃးတဵမ်ထူၼ်ႈလႄႈ မိူဝ်ႈမၼ်းပႆၵေႃႈ မၼ်းၵေႃႈ သတိဢွၼ်ႇႁေပႆၵႂႃႇလွႆးလွႆး။ ဢဝ်သတိၸပ်းတူဝ်ဢွၼ်ႇမၼ်း ၵူဝ်လႆႈလူမ်ႉႁိုဝ် ၵူဝ်ပဵၼ်တႂ်ႈပဵၼ်ၼိူဝ်ႁိုဝ်ၼႆ ဢဝ်သတိဢွၼ်ႇၸွမ်းတူဝ်မၼ်းၼႆ ပႆၼႆၵေႃႈ ၵူၼ်းပႆ ၵူၼ်းၼၢဝ်လုၵ်ႉၼႆႉ မၼ်းပႆၼႆၵေႃႈ သတိဢွၼ်ႇႁေပႆ မၼ်းၸိုဝ်ႈဝႃႈ ၵႂႃႇၽႂ်းၽႂ်းၽၢႆၽၢႆ ၸိူဝ်းၼၼ်ႉၸႂ်ႈ။ ပႆၵႂႃႇလွႆးလွႆး ပႆၵႂႃႇထိူင်းထိူင်းဢွၼ်ႇႁေ ၼႆႉပဵၼ်ဢဝ်သတိၼႆႉ တူဝ်တႅၵ်ႈမၼ်း တေလႆႈဢဝ် ၸိူင်ႉၼင်ႇၵူၼ်းၼၢဝ်လုၵ်ႉ။ ၵူၼ်းၼၢဝ်လုၵ်ႉၼႆႉ မၼ်းတေၼင်ႈၼႆၵေႃႈ မိူၼ်ၼၼ်ၼေႃႈ။ မၼ်းၸိုင်ဝႃႈ ၵိုင်ႉၵၢင်ႉ ထိုဝ်ႉထၢႆႉ ယေႃႈၼင်ႈလူင်းၵႂႃႇၵမ်းလဵဝ် မၼ်းႁဵတ်းၸိူင်ႉၼၼ်။ မၼ်းဝႆႉသတိဢွၼ်ႇလီလီငၢမ်းငၢမ်း ႁဵတ်းၼင်ႈလူင်း လွႆးလွႆး ဢဝ်မိုဝ်းဢွၼ်ႇမၼ်းတဝ်ႈ ႁဵတ်းၼင်ႈၼႆ။ ဢၼ်ႁဝ်းယေႃးၵီႇၵေႃႈ မိူဝ်ႈႁဝ်းတေၼင်ႈၵေႃႈ ႁဝ်းတေလႆႈမီးသတိ တေလႆႈယိူင်းၵူၼ်းၼၢဝ်လုၵ်ႉ ဢၼ်ၼၼ်ႉၼႃႇ။ ၵူၼ်းၼၢဝ်လုၵ်ႉၼႆႉ မၼ်းတေၼွၼ်းၼႆၵေႃႈ မၼ်းၸိုဝ်ႈဝႃႈ ၵိုင်ႉၵၢင်ႉပႅတ်ႈတူဝ်မၼ်း သႂ်ႇၵႂႃႇၼိူဝ်ၽႃႈၼိူဝ်မွၼ်ႁူဝ်မၼ်း ပလိုၵ်ႉၼႆ ၵမ်းလဵဝ်ၸိူင်ႉၼၼ်ၸႂ်ႈ။ သတိလီလီငၢမ်းငၢမ်း ၼေႃႈ ဢဝ်တူဝ်မၼ်းၵိုင်ႉၼႆႉၵေႃႈ ႁူဝ်တၢင်ႇၵႂႃႇၼိူဝ်မွၼ်ႁူဝ် ၸိူင်ႉၼင်ႇၼၼ်။ ဢၼ်ႁဝ်းပဵၼ်ယေႃးၵီႇမႃးၼႆႉၵေႃႈ မိူဝ်ႈႁဝ်းတေၼွၼ်းၵေႃႈ ႁဝ်းတေလႆႈယိူင်ႈၸိူင်ႉၼင်ႇ ၵူၼ်းၼၢဝ်လုၵ်ႉ။ ဢၼ်ႁဝ်းတေလႆႈလိူဝ်ၵူၼ်းၼၢဝ်လုၵ်ႉၼၼ်ႉတႄႉ ပွင်ႇဝႃႈႁဝ်းမီးသတိၼၼ်ႉၼႃႇ ႁဝ်းလႆႈပဵၼ်ၵူၼ်းလီၵူၼ်းငၢမ်းယူႇ။ ႁဝ်းဢမ်ႇၸႂ်ႈၵူၼ်းၶႆႈၵူၼ်းပဵၼ် ႁဝ်းပဵၼ်ၵူၼ်းလီၵူၼ်းငၢမ်းယူႇ ဝႃႈၼႆသေတႃႉၵေႃႈ ႁဝ်းတေလႆႈမီးသတိၼၼ်ႉၼႃႇ ဢဝ်သတိႁဵတ်းပိူင်လူင်မၼ်း ပႆ ၸုၵ်း ၼင်ႈ ၼွၼ်း သတိၵွၼ်း ပုၼ်ႈၽွၼ်းတႃႇလႆႈမၢၵ်ႈၼႆ ႁဝ်းတေလႆႈထိင်း ဢဝ်သတိထိင်းတူဝ်ႁဝ်း။ ဢမ်ႇၸႂ်ႈဝႃႈထိင်းတူဝ်လၢႆလၢႆၵူၺ်း ၼေႃႈ ထိင်းပႃးတႃႁဝ်း ထိင်းပႃးႁူႁဝ်း ထိင်းပႃးၶူႈၼင်ႁဝ်း ထိင်းမႅတ်ႈပႃးသူပ်းႁဝ်း ထိင်းပႃးတူဝ်ႁဝ်း ထိင်းပႃးၸႂ်ႁဝ်းၼႆႉ ဢဝ်သတိဢွၼ်ထိင်းၼႆႉ ႁဵတ်းလႃႇ ပေႃးဢမ်ႇထိင်းၵၼ်ဝႃႈၼၼ် ၽၢႆႇတၢင်းတႃၼႆႉၵေႃႈ ပေႃးၵႂႃႇတူၺ်းႁၼ်ၼႆၵေႃႈ တိၼ်ႇၼၼ်ႇ တိၼ်ႇၵတိၽတ်ႉသေႃး ၽတ်ႉသပၸ်ႉၸယႃႇ ဝေႇတၼႃႇ ၼၼ်ႉ မၼ်းတေပေႃႇမႃး သုၶ တုၵ်ႉၶ လုၵ်ႉတီႈတႃႁၼ်ၼႆၵေႃႈ တေၵႂႃႇလိူၵ်ႈဝႃႈ ႁၢင်ႈလီ ဢမ်ႇႁၢင်ႈလီ ထုၵ်ႇၸႂ် ဢမ်ႇထုၵ်ႇတႃ ဢမ်ႇထုၵ်ႇတႃ ၶႂ်ႈႁၼ် ၶၢၼ်ႉႁၼ် ၼႆ မၼ်းတေမႃးလွင်ႈႁၵ်ႉလွင်ႈၸင်းၼၼ်ႉၼႃႇ။ ပိူင်လူင်မၼ်း ပေႃးဢမ်ႇထိင်းၼႆ တီႈတႃႁဝ်း မၼ်းတေမႃးလွင်ႈႁၵ်ႉလွင်ႈၸင်း။ ယႃႇပေႁႂ်ႈမၼ်းမႃးလွင်ႈႁၵ်ႉလွင်ႈၸင်းၼၼ်ႉ လူဝ်ႇဢဝ်သတိထိင်း။ ဢေႃႈ ပေႃႇမႃးဢႃႇယုင်ႇၼႆၵေႃႈ မၼ်းႁၢႆၵႂႃႇၵူၺ်း။ ဢႃႇယုင်ႇၼႆၵေႃႈ မၼ်းၵိုမ်း မၼ်းၵေႃႈလႅၵ်ႈလၢႆႈၵႂႃႇ။ ႁဝ်းႁၼ်ၵေႃႈ ႁႂ်ႈႁူႉလွင်ႈဝႃႈႁဝ်းႁၼ်ၼႆ ယႃႇပေၸႂ်ၸပ်းမၼ်း။ ႁၼ်ယဝ်ႉၵေႃႈ မၼ်းၵေႃႈလူႉလႅဝ်လႅၵ်ႈလၢႆႈၵႂႃႇ။ ၽၢႆႇႁူၼႆၵေႃႈ မိူၼ်ၼၼ်ၼႃႇ။ ပေႃးဝႃႈႁဝ်းဢမ်ႇထိင်းႁူႁဝ်း ႁဝ်းၵေႃႈၵႂႃႇထွမ်ႇပိူၼ်ႈဢုပ်ႇပိူၼ်ႈလၢတ်ႈ လိူဝ်သေတြႃး ႁဝ်းၵႂႃႇထွမ်ႇတၢင်ႇၸိူဝ်ႉတၢင်ႇပိူင် ၵႂႃႇငိၼ်းမႃးၼႆၵေႃႈ တေပဵၼ်လွင်ႈႁၵ်ႉ ၼၼ်ႉၵေႃႈ တေပဵၼ်လွင်ႈၸင်း သွင်ဢၼ်ၼႆႉၵူၺ်း။ လွင်ႈႁၵ်ႉၼၼ်ႉ ပွင်ႇဝႃႈပဵၼ်ၸႂ်လေႃးၽ၊ လွင်ႈၸင်းၼၼ်ႉ ပွင်ႇဝႃႈပဵၼ်တေႃးသ ၼၼ်ႉပဵၼ်ငဝ်ႈမၼ်းၼေႃႈ။ ႁိတ်ႈတြႃးၼေႃႈ လေႃးၽ တေႃးသ မေႃးႁ ဢလေႃးၽ ဢတေႃးသ ဢမေႃးႁ ပဵၼ်ငဝ်ႈမၼ်း တေပဵၼ်လေႃးၽ တေႃးသ သွင်ဢၼ်ၼႆႉ ပိူင်လူင်မၼ်းၼေႃႈ။ ႁဝ်းဢဝ်သတိထိင်းၸွမ်းၼၼ်ႉၼႆ ပွင်ႇဝႃႈ ယႃႇပေႁႂ်ႈမၼ်းပဵၼ်လေႃးၽ တေႃးသႁေ ႁႂ်ႈမၼ်းပဵၼ်သတိ ႁႂ်ႈမၼ်းၵိုၵ်းပႃးၺၢၼ်ႇႁူႉ။ ငိၼ်းမႃးသဵင်ၼၼ်ႉၵေႃႈ ငိၼ်းၵေႃႈႁၢႆၵႂႃႇ ငိၼ်းၵေႃႈႁၢႆၵႂႃႇ မၼ်းၵိုမ်းၼႆ ႁဝ်းလႆႈသတိဢွၼ်ၼႆ ဝိပသ်သၼႃႇၺၢၼ်ႇၸိမ်ၸွမ်း တေလႆႈႁဵတ်းၸိူင်ႉၼၼ်။ ၽၢႆႇၶူႈၼင်ႁဝ်းၵေႃႈ မိူၼ်ၼၼ်ၼေႃႈ။ လုၵ်ႉတီႈႁဝ်းၼူမ်ၺႃးဢၢႆသဵဝ်ႈ ပေႃးၼူမ်ၺႃးဢၢႆသဵဝ်ႈၼႆၵေႃႈ တေပဵၼ်မႃး ၸႂ်လေႃးၽႁိုဝ် ဢမ်ႇၼၼ်ၵေႃႈ တေပဵၼ်တေႃးသႁိုဝ်။ ပေႃးပဵၼ်လေႃးၽၵေႃႈ ဢလူဝ်း ႁွမ်ၵျႃႉ လီသုတ်ႇလီၼူမ်ၼႃႇ တေဝႃႈၸိူင်ႉၼႆ။ ပေႃးထုၵ်ႇၺႃးဢၼ်ဢိတ်ႉထႃႇယုင်ႇ ဢၼ်ထုၵ်ႇၶူႈၼင်ၼႆၵေႃႈ ဢလူဝ်း မဵၼ်ၼႃႇ ပႆႇလီၸၢၼ်လီမိူဝ်ႇ ပေႃးၶႂ်ႈဢေႃႈ ပေႃးၶႂ်ႈႁၵ်ႉ မၼ်းတေဝႃႈၸိူင်ႉၼႆႁေ တေပဵၼ်မႃးတေႃးသ။ ယႃႇပေႁႂ်ႈမၼ်းပဵၼ် လေႃးၽၵေႃႈ ယႃႇပေႁႂ်ႈပဵၼ် တေႃးသၵေႃႈ ယႃႇပေႁႂ်ႈပဵၼ်။ ဢဝ်သတိဢွၼ်ႁူႉမႃး ဢၢႆသဵဝ်ႈၶဝ်ႈမႃးၵေႃႈ ၶိုၼ်းႁၢႆၵႂႃႇၵူၺ်း၊ ဢၢႆႁွမ်ၶဝ်ႈမႃးၵေႃႈ ၶိုၼ်းႁၢႆၵႂႃႇၵူၺ်း၊ ဢၢႆမဵၼ်ၶဝ်ႈမႃးၵေႃႈ မၼ်းမဵၼ်တႃႇသေႇ ၶိုၼ်းႁၢႆၵႂႃႇၵူၺ်းၼႆ။ ပေႃးဢဝ်သတိဢွၼ်ၸိမ်ၸွမ်း ၺၢၼ်ႇဢွၼ်ၵိုၵ်းႁွမ်းၸွမ်း လုၵ်ႉတီႈၶူႈၼင်ၵေႃႈ ႁဝ်းလႆႈၺၢၼ်ႇတြႃးမႃး။ ၽၢႆႇတၢင်းသူပ်းၵေႃႈ မိူၼ်ၼၼ်ၼေႃႈ။ ႁဝ်းၵိၼ်ႁဝ်းယႅမ်ႉၼေႃႈ တီႈလိၼ်ႉႁဝ်းၼႆႉ ၸိဝ်ႇႁႃႇလိၼ်ႉၸႂ်ၽၢၼ် ၶႂ်ႈၵိၼ်ၼင်ႇဝၢၼ်ၼင်ႇပိူၼ်ႈၼၼ်ႉ တီႈလိၼ်ႉႁဝ်းၵေႃႈ ႁဝ်းလႆႈၵိၼ်ၺႃး ဢၼ်ထုၵ်ႇၸႂ် ဢၼ်ထုၵ်ႇၸႂ်ႁိုဝ်ၼႃႇ ဢမ်ႇမၵ်ႉတေႃးသ မၵ်ႉလေႃးၽပဵၼ်ဢၼ်ၼၼ်ႉ။ ပေႃးဢမ်ႇမၵ်ႉၼႆၵေႃႈ ဢလူဝ်း ၶႂ်ႈထူမ်ႇပႅတ်ႈ ၶႂ်ႈဢေႃႈပႅတ်ႈ ၸႂ်လမ်မႃးၵမ်းလဵဝ် ပဵၼ်မႃးၸႂ်တေႃးသ။ ပေႃးမၵ်ႉၼႆၵေႃႈ ဢလူဝ်း ၼႆႉဝၢၼ်ၼႃႇ ၶႅမ်ႉၼႃႇ ၵျႃႉၼႃႇ တေဝႃႈၸိူင်ႉၼႆဢႃႈ။ သမ်ႉပဵၼ်မႃးၸႂ်လေႃးၽ။ တႄႇဝႃႈ ႁဝ်းလူဝ်ႇမီးသတိ မိူဝ်ႈၵိၼ်မိူဝ်ႈယႅမ်ႉၼၼ်ႉၵေႃႈ လူဝ်ႇမီးသတိဢႃႈ။ ႁဝ်းယေႃးၵီႇ မႃးၶဝ်ႈၵၢၼ်တြႃးၼၼ်ႉ ႁဝ်းလူဝ်ႇသဵင်ႈထိင်းပႃး ဢိၼ်ႇတြေႇသူပ်းႁဝ်း။ ၸုမ်းဝေႇယႃႇဝိၸ်ႉၸၶဝ် ပိူၼ်ႈၵေႃႈ ႁုင်လဵင်ႉႁဝ်း မိုဝ်ႉလဵင်ႉႁဝ်း ၼင်ႇႁိုဝ်တေၶႅမ်ႉတေလီ ႁႃၸဝ်ႈတႃႇၼႁေၵေႃႈ ဝႆႉပဵၼ်တီႈထွတ်ႈတီႈမျၢတ်ႈ။ ယေႃးၵီႇၼၼ်ႉ ပဵၼ်ပုၵ်ႉၵူဝ်ႇ ဢၼ်ၶတ်းၸႂ်ၶႃႈပႅတ်ႈၵိလေႇသႃႇၼၼ်ႉၼႃႇ ၼေႃႈ။ ကိလေႇသေႇ ပိင်ႇသတိတိ ၽိၵ်ႉၶု ၼႃႇ။ ၵေႃႉဢၼ်ၶႃႈႁႅမ်ပႅတ်ႈၵိလေႇသႃႇၼၼ်ႉ ၵေႃႉဢၼ်ႁဵတ်းႁႂ်ႈၵိလေႇသႃႇမူၺ်ႉဝၢႆးၼၼ်ႉ ႁွင်ႉဝႃႈၽိၵ်ႉၶုၼႆ ပဵၼ်ရႁၢၼ်းဢႃႈ။ ယေႃးၵီႇႁဝ်းၶဝ်ၵေႃႈ မႃးၶတ်းၸႂ်တြႃးၵေႃႈ မၼ်းၵေႃႈၶဝ်ႈပႃးၼႂ်းၸရၢင်းရႁၢၼ်းဢႃႈ။ ၵေႃႉဢၼ်ၶႃႈပႅတ်ႈၵိလေႇသႃႇ ပွင်ႇဝႃႈၸိူင်ႉၼႆ။ ၵွပ်ႈပိူဝ်ႈၸိူင်ႉၼႆ ပိူၼ်ႈၵေႃႈဝႆႉပဵၼ်ပုၵ်ႉၵူဝ်ႇ ဢၼ်ၶတ်းၸႂ်တိုၵ်းသိုၵ်းၵိလေႇသႃႇလႄႈ ပိူၼ်ႈၵေႃႈႁုင်သုၵ်းတူမ်ႈပူၺ်ႇႁေ သႃႇၵလဵင်ႉလူႁဝ်း လူႇတၢၼ်းပၼ်ႁဝ်းၼႆ ႁဝ်းၵိၼ်ၼႆၵေႃႈ ယႃႇပေႁႂ်ႈလႆႈပဵၼ်ၸႂ်တၼ်ႇႁႃႇလေႃးၽ ၽၵ်းဢမ်ႇထုၵ်ႇ ဢမ်ႇသူပ်း ၼေႃႈ ဢမ်ႇမႅၼ်ႈတပ်း ဢမ်ႇမႅၼ်ႈၸႂ်ၼႆၵေႃႈ ယႃႇပေပဵၼ်ၸႂ်တေႃးသ။ ၵဵဝ်ႇလူၺ်ႈတၢင်းၵိၼ်ၼၼ်ႉၼႃႇ ႁဝ်းလူဝ်ႇၵိၼ်ႁႂ်ႈမၼ်းဢိမ်ႇတွင်ႉ ဢိမ်ႇၼဵင်ႁဝ်းၵႂႃႇၵူၺ်း။ ယႃႇပေမီးၸႂ်တၼ်ႇႁႃႇလေႃးၽႁႂ်ႈလႆႈၵိၼ်၊ ယႃႇပေပဵၼ်ၸႂ်တေႃးသႁႂ်ႈလႆႈၵိၼ်။ ၼႆႁဝ်းလူဝ်ႇလႆႈပွင်ႇၸႂ် လူဝ်ႇလႆႈမီးသတိ၊ မိူဝ်ႈၵိၼ်ၵေႃႈမီးသတိ။ ၼင်ႇႁိုဝ်ၸႂ်တၼ်ႇႁႃႇတေဢမ်ႇဢွၵ်ႇၼၼ်ႉ ၼႆ ၽြႃးပဵၼ်ၸဝ်ႈသင်ႇသွၼ်ဝႆႉ မိူဝ်ႈႁဝ်းၵိၼ်ၼႆၵေႃႈ မိူၼ်ၸိူင်ႉၼင်ႇသွင်ၵေႃႉ ၽူဝ်မေး လႆႈပၢႆႈၽေးၶဵၼ်ၼႆလႄႈ လႆႈလတ်းႁၢတ်ႇသၢႆးလူင်ၵႂႃႇ ပၢင်ႇလၢႆႇႁၢတ်ႇသၢႆးလူင် လႆႈလတ်းၵႂႃႇ။ မီးၶဝ်ႈၼမ်ႉတၢင်းၵိၼ် ႁၢင်ႈႁိူဝ်ႉၼႃႇ မွႆႈၼႃႇ လႅတ်ႇၵေႃႈမႆႈၼႃႇ ႁႅင်းၵေႃႈဢူၼ်ႈၼႃႇ။ ၵမ်းၼႆႉ ၶဝ်သၢမ်ၵေႃႉမႄႈလုၵ်ႈ လုၵ်ႈဢွၼ်ႇလႅင်ၶဝ် ဢၼ်တိုၵ်ႉၵိူတ်ႇၼႆႉၵေႃႈ သမ်ႉပႃးၵႂႃႇၸွမ်း ဢမ်ႇၶၢမ်ႇလႆႈ တၢမ်ႇမႆႈ လုၵ်ႈဢွၼ်ႇလႅင်ၶဝ်ၼႆႉ တၢႆပႅတ်ႈယဝ်ႉ။ ပေႃးဝႃႈ လုၵ်ႈဢွၼ်ႇလႅင်ၶႃၼၼ်ႉ တၢႆယဝ်ႉၼႆ ၶႃၵေႃႈ သမ်ႉဢမ်ႇမီးတၢင်းၵိၼ်ၼႃႇ။ ၵႃႈလႆႈႁဵတ်းႁိုဝ်လႃႇၼႆ ၵႃႈလႆႈယႃႉႁေ သိၵ်ႇဢဝ်ၼိူဝ်ႉလုၵ်ႈဢွၼ်ႇၶႃၼၼ်ႉ တၢၵ်ႇႁႅင်ႈ ႁဵတ်းယွင်း ႁဵတ်းယွင်းဢၼ်ၼႆႉ တၢၵ်ႇႁႅင်ႈဝႆႉႁေၵေႃႈ ၼင်ႇႁိုဝ်တေပူၼ်ႉလႆႈ ႁၢတ်ႇသၢႆးလူင်ၼႆႉ ဢဝ်ႁဵတ်းပဵၼ်တၢင်းၵိၼ်ၶႃ ႁႂ်ႈပူၼ်ႉလႆႈ ပၢင်ႇလၢႆႇႁၢတ်ႇသၢႆးလူင်ၼႆႉၼႆ ၶႃသွင်ၵေႃႉၽူဝ်မေးၵေႃႈ လႆႈဢဝ်ၼိူဝ်ႉလုၵ်ႈဢွၼ်ႇၶႃၼၼ်ႉၼႆႉ ၸီႇႁႅင်ႈ ယင်ႈႁႅင်ႈၼႆၵေႃႈ ဢဝ်ၵႂႃႇၸွမ်းတႃႈၸွမ်းတၢင်းၵေႃႈ ဝႃႈတွင်ႉမႆႈ ဢမ်ႇၵိၼ်ၵေႃႈ သမ်ႉဢမ်ႇလႆႈၼၼ်ႉၼႃႇ။ သပ်ႉပေႇ သတ်ႉတႃႇ ဢႃႇႁႃႇရထိတိၵႃႇ ၵူၼ်းႁဝ်း သတ်ႉတဝႃႇတင်းသဵင်ႈၼႆႉ ဢၼ်လႆႈဢိင်ပိုင်ႈၼိုင်ႈဢၼ်မိူၼ်ၵၼ်ၼႆႉၼႆႉ ပဵၼ်ဢႃႇႁႃႇရ တၢင်းၵိၼ်တၢင်းယႅမ်ႉ။ သွင်ၵေႃႉၽူဝ်မေး ၵိၼ် ပေႃးတွင်ႉမႆႈမႃးၼႆၵေႃႈ ဢမ်ႇမီးတၢင်းၵိၼ်သင်။ တူၼ်ႈမႆႉတူၼ်ႈတွၵ်ႇၵေႃႈ ဢမ်ႇမီးလႃႈ ႁၢတ်ႇသၢႆးၼႆႉ ၵႃႈလႆႈၵိၼ်ၼိူဝ်ႉႁႅင်ႈလုၵ်ႈၸၢႆးဢွၼ်ႇ လုၵ်ႈဢွၼ်ႇၶဝ်ၼၼ်ႉ။ ပေႃးမႃးၵိၼ်ၼႆၵေႃႈ လူဝ်ႇသမ်ႉႁၼ်ၼႃႈလုၵ်ႈဢွၼ်ႇၶႃႈ လီႁၵ်ႉပိူၼ်ႈၼၼ်ႉႁေ ဢမ်ႇၵိၼ်ၵေႃႈ တွင်ႉၼႆႉသမ်ႉ မႅင်းတွင်ႉသမ်ႉယွၼ်း သမ်ႉတွင်ႉမႆႈ ၵႃႈတေလႆႈၵိၼ်ၼိူဝ်ႉဢွၼ်ႇလုၵ်ႈၶႃသွင်ၵေႃႉၼၼ်ႉၼႃႇ။ ဢၼ်ၶႃသွင်ၵေႃႉၽူဝ်မေး ၵိၼ်ၶိုၼ်းၼိူဝ်ႉလုၵ်ႈၶႃၼၼ်ႉၼႆ ၸွင်ႇတေဝႃႈႁိုဝ် ဢလူဝ်း ၼိူဝ်ႉၼႆႉဝၢၼ်ၵျႃႉ ၼိူဝ်ႉၼႆႉၶႅမ်ႉၼႃႇ ဝၢၼ်ၼႃႇ မၼ်းၼႃႇ ၸွင်ႇတေဝႃႈၸိူင်ႉၼၼ်ႁိုဝ်။ မၼ်းဝႃႈ တၢင်းၵိၼ်ၼႆႉ တၢင်းဢီးလူလုၵ်ႈၶႃ ဢမ်ႇၸၢင်ႈဢီးလူၵိၼ်ၼႃႇ လုၵ်ႈဢိူၺ်း လႆႈၵိၼ်ၼိူဝ်ႉလုၵ်ႈႁဝ်းၵေႃႈ ႁဝ်းဢူႈမႄႈၵေႃႈဢမ်ႇပျေႃႇ ဢဝ်ယႃႉသႃႇဝၢၼ်ၵေႃႈဢမ်ႇႁူႉၸၵ်း ဢဝ်ယႃႉသႃႇဝၢၼ်ဢဝ်လူဝ်ႇ ႁႂ်ႈမၼ်းဢိမ်ႇတွင်ႉၵူၺ်း တၢင်းၵိၼ်တၢင်းႁႆႈ ၸိူင်ႉၼၼ်ၵႂႃႇ ၼေႃႈ။ ပွင်ႇဝႃႈ ၵိၼ်ၼႆႉၵေႃႈ မၼ်းမီးၸႂ်လေႃးၽၼၼ်ႉၼႃႇ။ ၵူၼ်းႁဝ်းၼႆႉ ပေႃးလႆႈၵိၼ် ၼိူဝ်ႉလီပႃလီၼႆတႄႉၵေႃႈ ဢလူဝ်း ၶႅမ်ႉၼႃႇ ၶႅမ်ႉၼႃႇၼႆ သႂ်ႇၵမ်းပီႈၵမ်းပွင်း ၵိၼ်တႄႉၵိၼ်ဝႃႈၸိူင်ႉၼၼ် ၼၼ်ႉပဵၼ်ၸႂ်လေႃးၽႁႂ်ႈၵိၼ်ၼႃႇ။ ႁဝ်းယေႃးၵီႇၵိၼ် ဢႃႇႁႃႇရတၢင်းၵိၼ် ဢၼ်ဝႃႈၼၼ်ႉ ႁဝ်းယႃႇပေဢဝ်ၸႂ်လေႃးၽႁႂ်ႈလႆႈၵိၼ်။ မိူၼ်ၸိူင်ႉၼင်ႇ သွင်ၵေႃႉၽူဝ်မေး ၵိၼ်ၶိုၼ်းၼိူဝ်ႉလုၵ်ႈၶဝ်ၼၼ်ႉၼႆၵေႃႈ ဢေႃႈ ၼႆႉ လိူဝ်လႆႈလႆႈၵိၼ်ၵူၺ်းၼေႃႈ။ ႁဝ်းဢမ်ႇမီးၸႂ်တၼ်ႇႁႃႇလေႃးၽ ၶႂ်ႈႁႂ်ႈမၼ်းဝၢၼ်မၼ်းမၼ်းႁႂ်ႈလႆႈႁဝ်းၵိၼ်ၸႂ် ၵွပ်ႈပိူဝ်ႈလူဝ်ႇသိုပ်ႇသၢႆၸႂ် ႁႂ်ႈပေႃးဢွၵ်ႇပူၼ်ႉလႆႈ ႁၢတ်ႇသၢႆးလူင်ၼႆႉလႄႈ ႁဝ်းၵိၼ်ၵႂႃႇၵူၺ်းၼႆ သွင်ၵေႃႉပူႇယႃႈၽူဝ်မေး ၵိၼ်ၶိုၼ်းၼိူဝ်ႉလုၵ်ႈၶဝ်ၼၼ်ႉ ၽြႃးပဵၼ်ၸဝ်ႈတႅၵ်ႈဝႆႉဝႃႈ တီႈတႅၵ်ႈမၼ်း ႁဝ်းၵိၼ်ဢႃႇႁႃႇရတၢင်းၵိၼ်ၼႆၵေႃႈ ယႃႇပေဢဝ်ၸႂ်တၼ်ႇႁႃႇလေႃးၽႁႂ်ႈလႆႈၵိၼ်ၼႃႇ ႁႂ်ႈလႆႈမီးသတိတီႈသူပ်းႁဝ်း ယႃႇပေႁႂ်ႈပဵၼ်လေႃးၽ ယႃႇပေႁႂ်ႈပဵၼ်တေႃးသ။ ဢေႃႈ ပေႃးၵိၼ်ပူၼ်ႉၵႂႃႇၵူင်ၶေႃးၵေႃႈ မၼ်းၵေႃႈမိူၼ်ၵၼ်ၵူၺ်းယဝ်ႉ။ လူဝ်ႇႁႂ်ႈဢိမ်ႇတွင်ႉဢိမ်ႇလဵင်ႉႁေ လဵင်ႉမူင်ႈလဵင်ႉမႅင်းႁေ ႁႂ်ႈလႆႈမီးႁႅင်းႁေ ၶတ်းၸႂ်ၼႃႈၵၢၼ်ပရိယတ်ႉပတိပတ်ႉႁဝ်းၵႂႃႇၼႆ တေလႆႈပွင်ႇၸႂ်ၸိူင်ႉၼႆ။ ၽၢႆႇတႃၵေႃႈလူဝ်ႇထိင်း ဢိၼ်ႇတြေႇႁူၵေႃႈလူဝ်ႇထိင်း ၶူႈၼင်ၵေႃႈလူဝ်ႇထိင်း သူပ်းၵေႃႈလူဝ်ႇထိင်း တူဝ်ၼႆႉၵေႃႈလူဝ်ႇထိင်းဢႃႈ။ တိၼ်ႇၼၼ်ႇ တိင်ႇၵရိ ၽတ်ႉသေႃး ၽတ်ႉသပၸ်ႉသယႃႇ ဝေႇတၼႃႇၼႆႉ တီႈတူဝ်ႁဝ်းၵေႃႈ မၼ်းမီးဢၼ်ထိတိူဝ်ႉ ၽတ်ႉသပၸ်ႉသယႃႇ ဝေႇတၼႃႇၼႆႉ ဝေႇတၼႃႇၼႆႉ တေမႃး သုၶဝေႇတၼႃႇႁိုဝ် တုၵ်ႉၶဝေႇတၼႃႇႁိုဝ် ဢုပဵၵ်ႉၶႃႇဝေႇတၼႃႇႁိုဝ်ၼႆႉ ဝေႇတၼႃႇမီးသၢမ်ပိူင်ၼႃႇ။ ၵမ်းၼၼ်ႉ ႁဝ်းၼင်ႈတြႃးၼႆႉၵေႃႈ ႁဝ်းမႃးဢဝ် တီႈၵႃႇယ တီႈတူဝ်ႁဝ်းၼႆႉ ပိူင်လူင်မၼ်းၼႃႇ။ မၼ်းတေ ပေႃးႁဝ်းၼင်ႈႁိုင်မႃးၵေႃႈ ၽတ်ႉသပၸ်ႉသယႃႇ ဝေႇတၼႃႇၼႆႉ ဢၼ်ၸဵပ်းဢၼ်ၶိုၼ်ႈႁူႉၵႃႈမၼ်းပဵၼ်မႃး။ ႁဝ်းတူၺ်း ဝေႇတၼႃႇပေႃႇမႃးတီႈတူဝ်ႁဝ်းၼႆႉ ၵမ်ႈၼမ်တႄႉၵေႃႈ တေဢွၵ်ႇၸႂ်ဝႃႈ ၶႂ်ႈတူၺ်းႁႂ်ႈဝေႇတၼႃႇႁၢႆၼႆ။ ဢၼ်ၼၼ်ႉ လွင်ႈဝႆႉဝၢင်းၸႂ်ၽိတ်းဝႆႉဢႃႈ။ ဢၼ်ဝႃႈၶႂ်ႈတူၺ်းႁႂ်ႈဝေႇတၼႃႇၼႆႉႁၢႆၵႂႃႇ ဢၼ်ၼၼ်ႉ မၼ်းပဵၼ်ၸႂ်လေႃးၽဢၼ်ၼိုင်ႈ။ ၵွပ်ႈၼၼ်လႄႈ ဝေႇတၼႃႇပေႃႇပဵၼ်မႃး ဢၼ်ဝႃႈၼၼ်ႉ တုၵ်ႉၶဝေႇတၼႃႇပေႃႇပဵၼ်မႃး ဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈတေလႆႈတူၺ်းတေႃႇမၼ်းႁၢႆ ဢမ်ႇၸႂ်ႈ။ မဵဝ်းဝေႇတၼႃႇၼၼ်ႉ ပေႃးတိုၵ်ႉမီးတူဝ်ၶၼ်ႇထႃႇၼႆ ႁူႉၵႃႈမၼ်းမီးယူႇသေႇသေႇဢႃႈ။ ၽတ်ႉသပၸ်ႉသယႃႇ ဝေႇတၼႃႇ ရႁၼ်းတႃႇၶဝ်ၵေႃႈမီးဢႃႈ ဝေႇတၼႃႇ၊ ၽြႃးပဵၼ်ၸဝ်ႈၵေႃႈမီးဢႃႈ ဝေႇတၼႃႇၼႆႉ။ ဢမ်ႇၸႂ်ႈဝႃႈ လူဝ်ႇႁႂ်ႈမၼ်းႁၢႆ ဢမ်ႇၸႂ်ႈ။ ႁဝ်းတူၺ်းဝေႇတၼႃႇၼၼ်ႉ တေလႆႈႁၼ်သၽေႃး လွင်ႈဝႃႈ ဝေႇတၼႃႇၼႆႉ ဢမ်ႇမၼ်ႈဢမ်ႇၵိုမ်း ပဵၼ်ပဵၼ်လူႉလူႉဝႆႉ တေလႆႈႁူႉဢၼ်ၼႆႉၵူၺ်း။ ၵွပ်ႈၼၼ်လႄႈ ၽတ်ႉသပၸ်ႉသယႃႇ ဝေႇတၼႃႇ တီႈတူဝ်ႁဝ်းၵေႃႈ ဝေႇတၼႃႇၼႆႉပေႃႇမႃးၼႆႉ ႁဝ်းၵေႃႈၸၢင်ႈပဵၼ်ၸႂ်သွင်မဵဝ်းၼၼ်ႉၼေႃႈ။ ၼေႃႈ ၸႂ်သွင်မဵဝ်းသၢမ်မဵဝ်း တေပဵၼ်ၸႂ်လေႃးၽႁိုဝ် ပေႃးဝႃႈသုၶဝေႇတၼႃႇမႃး ၼင်ႈလီၼင်ႈမဝ်တူဝ်မဝ်ၸႂ် ၼႂ်းၸႂ်ႁဝ်းတေၸူမ်းသိူဝ်းဝႃႈ ဢလူဝ်း လီၼင်ႈၼႃႇ ၶႅမ်ႉၼႃႇ ၼင်ႈပျေႃႇၼႃႇ ၼႆႉတေပဵၼ်ၸႂ်လေႃးၽပေႃႇမႃး။ ယဝ်ႉ ပေႃးဝႃႈၼင်ႈယဝ်ႉ တုၵ်ႉၶၵိၼ်းၸႂ်မႃး ယူႇယၢပ်ႇၶၼ်ၸႂ်မႃး ၸဵပ်းၸဵပ်းၶိုၼ်ႈၶိုၼ်ႈမႃး ၼႂ်းၸႂ်ႁဝ်းသမ်ႉတေပဵၼ်တုၵ်ႉၶဝေႇတၼႃႇ ဢလူဝ်း ၸဵပ်းၼႃႇ ၵူၼ်ႈၼႃႇ ၶိုၼ်ႈၼႃႇ ၼႂ်းၸႂ်ႁဝ်းပဵၼ်တေႃးမၼသဝေႇတၼႃႇႁေလႄႈ တေပဵၼ်ၸႂ်တေႃးသဢွၵ်ႇမႃး။ မၢင်ပွၵ်ႈၵေႃႈ တေပဵၼ်ၸႂ်ဢုပဵၵ်ႉၶႃႇၼၼ်ႉၼႃႇ ၼင်ႈယူႇၵေႃႈ ၸဵပ်းၵေႃႈဢမ်ႇၸႂ်ႈ ဢမ်ႇၸဵပ်းၵေႃႈဢမ်ႇၸႂ်ႈ ၼၼ်ႉၵေႃႈ ယူႇၼႂ်းၵႄႈၵၢင်ဢုပဵၵ်ႉၶႃႇၼႆႉ ၸင်ႇပဵၼ် ဝေႇတၼႃႇသၢမ်မဵဝ်း တုၵ်ႉၶဝေႇတၼႃႇ သုၶဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇ မဵဝ်းလႂ်မႃးၵေႃႈယဝ်ႉ ပိူင်လူင်မၼ်း သတိပထၢၼ်ႇဢၼ်ဝႃႈၼၼ်ႉ ၼေႃႈ ႁဝ်းတေလႆႈဢဝ်ၺၢၼ်ႇၸိမ်ၼၼ်ႉၼႃႇ တူဝ်ၼိမ် ၸႂ်ၼိမ် ဢဝ်ၺၢၼ်ႇၸိမ်ၼႆႉ ဢဝ်ၺၢၼ်ႇႁဝ်းၸိမ် ၸွမ်းမိူဝ်ႈႁဝ်းၼင်ႈၵၢၼ်တြႃးၼႆႉတႄႉ ၽွင်းမိူဝ်ႈႁဝ်းၼင်ႈၽႃႇဝၼႃႇၵမ်ႇမထၢၼ်းတြႃးၼၼ်ႉ တႃၵေႃႈႁဝ်းလပ်းဝႆႉယဝ်ႉ ႁူၵေႃႈႁဝ်းဢမ်ႇထွမ်ႇသင် ၶူႈလင်ၵေႃႈ လိူဝ်သေဢဝ်လူမ်းၶဝ်ႈလူမ်းဢွၵ်ႇၵူၺ်းယဝ်ႉ ႁဝ်းဢမ်ႇၼူမ်ဢၢႆႁွမ်ဢၢႆမဵၼ်သင်ယဝ်ႉ သူပ်းႁဝ်းၼႆႉၵေႃႈ ႁဝ်းဢမ်ႇၵိၼ်ဢမ်ႇယႅမ်ႉသင်ယဝ်ႉ ဝႆႉတီႈတူဝ်ႁဝ်းၼႆႉ ဝႆႉတူဝ်ဢၼ်ႁဝ်း ႁဝ်းထွမ်ႇတူၺ်း တူဝ်ႁဝ်းၸိၵ်းႁူဝ်တေႃႇပၢႆတိၼ်ႁဝ်းၵေႃႈ မၼ်းတေပေႃႇမႃး ၸွမ်းၼင်ႇဝႃႈ တူဝ်ဢၼ်ႁွင်ႉဝႃႈ ယုၵ်ႉတြႃးႁဝ်းၼႆႉ ၼေႃႈ ရုပ်ႉပတိၼႆႉ ရုပ်ႉပတိတိ ရူႇပံ။ ၵွပ်ႈပိူဝ်ႈဝႃႈ မေႃလူႉလႅဝ်လႅၵ်ႈလၢႆႈလႄႈ ႁွင်ႉဝႃႈ ရူႇပ ႁွင်ႉဝႃႈ ယုၵ်ႉတြႃးၼၼ်ႉ ႁွင်ႉဝႃႈ တူဝ်ၼႆႉၼႃႇ တူဝ်ဢၼ်ဝႃႈၼၼ်ႉ မၼ်းပဵၼ်တူဝ်ဢၼ်ႁၼ်လႄႈ တူဝ်ဢၼ်ဢမ်ႇႁၼ် မီးသွင်ဢၼ် ရူႇပ ဢၼ်ဝႃႈၼၼ်ႉ ၼေႃႈ ႁၢင်ႈၽၢင်တူဝ်ႁဝ်းၼႆႉ တူဝ်ႁၼ်လႄႈ တူဝ်ဢမ်ႇႁၼ်ၼႆႉ ယေႃးၵီႇႁဝ်းၶဝ် တွင်းဝႆႉၸိူင်ႉၼႆ။ တူဝ်ႁၼ်ၼႆႉ ပဵၼ်ၸိူင်ႉႁိုဝ်လႃႇၼႆ ဢၼ်ႁဝ်းၼင်ႈတင်ႈတုၵ်ႉသုၵ်ႉႁေ ဢဝ်တႃၼိူဝ်ႉႁဝ်းႁၼ်ၼႆႉ ဢၼ်ၼႆႉႁွင်ႉဝႃႈ တူဝ်ႁၼ်။ ဢၼ်ၼႆႉ တူဝ်ႁၼ်ၼႆႉ ႁဝ်းႁၼ်ႁၢင်ႈႁၼ်ၽၢင်မၼ်းၼေႃႈ။ ၵေႃႉၼႆႉၶၢဝ် ၵေႃႉၼႆႉလမ် ၵေႃႉၼႆႉသုင် ၵေႃႉၼႆႉယၢဝ်း ၵေႃႉၼႆႉႁၢင်ႈလီ ၵေႃႉၼႆႉဢမ်ႇႁၢင်ႈလီၼႆႉ ႁဝ်းႁၼ်ႁၢင်ႈၽၢင်ၼႆႉ ၼႆႉပဵၼ်တူဝ်ဢၼ်ႁၼ်လႆႈ။ ၵမ်းၼႆႉ ရူႇပ ဢၼ်ႁွင်ႉဝႃႈ တူဝ်ဢမ်ႇႁၼ်လႆႈၼေႃႈ ၼႆႉ သမ်ႉပဵၼ်ၸိူင်ႉႁိုဝ်လႃႇၼႆ ပဵၼ်သၽေႃးတြႃးၼေႃႈ။ သၽေႃးတြႃး ဢွၼ်ႇၼႂ်းတူဝ်ႁဝ်း ဝေႇတၼႃႇ ဢွၼ်ႇၼႂ်းတူဝ်ႁဝ်း ပေႃႇမႃး သၽေႃးပဵၼ်ပဵၼ်လူႉလူႉ ဢွၼ်ႇၼႂ်းတူဝ်ႁဝ်း ပေႃႇပဵၼ်မႃးၸိူဝ်းၼႆႉ ဢၼ်ၼႆႉပဵၼ်တူဝ်ဢၼ်ဢမ်ႇႁၼ်တူဝ်မၼ်းဝႃႈ။ သမ်ႉတေလႆႈဢဝ်ဢီႈသင်ႁူႉလႃႇၼႆ တေလႆႈဢဝ်ၺၢၼ်ႇဢွၼ်ႇႁဝ်းႁူႉၼၼ်ႉၼႃႇ။ ဢဝ်ၺၢၼ်ႇဢွၼ်ႇႁဝ်း ႁႂ်ႈလႆႈပေႃးႁူႉၸွမ်းၵႂႃႇ တႃၼိူဝ်ႉလႄႈ တႃၺၢၼ်ႇၼၼ်ႉၼႃႇ။ တႃၼိူဝ်ႉၼႆႉ မၼ်းတေႁၼ်တူဝ်ဢၼ်ႁၼ်လႆႈ၊ တႃၺၢၼ်ႇၼႆႉ သမ်ႉတေႁၼ်လႆႈတူဝ်ဢၼ်ဢမ်ႇႁၼ်ၼၼ်ႉၼႆႉ တေလႆႈဢဝ်တႃၺၢၼ်ႇၼႆႉႁူႉ။ ႁူႉသင်မၼ်းလႃႇ၊ ႁူႉသၽေႃးဢွၼ်ႇမၼ်း။ သၽေႃးမၼ်းပဵၼ်သင်လႃႇ၊ ရုပ်ႉပတိတိ ရူႇပံ။ သၽေႃးတူဝ်ၼႆႉ လူႉလႅဝ် လႅၵ်ႈလၢႆႈ တႅၵ်ႇယၢႆႈ ဢမ်ႇမၼ်ႈ ဢမ်ႇတဵင်ႈ ၵွႆႁၢႆ လႅဝ်သဵင်ႈၼႆႉ ၼႆႉပဵၼ်သၽေႃးတူဝ်ႁဝ်း။ လႄႈၵေႃႈ ပိူဝ်ႈတူဝ်ႁဝ်းၼႆႉ ၼႆႉမၼ်းလူႉလႅဝ်လႅၵ်ႈလၢႆႈၼေႃႈ။ ႁဝ်းတူၺ်းဝိပသ်သၼႃႇဢၼ်ဝႃႈၼၼ်ႉၼေႃႈ၊ တူၺ်းၵၢၼ်ဝိပသ်သၼႃႇတြႃးဢၼ်ဝႃႈၼၼ်ႉ ဢၼ်ႁဝ်းဢဝ်လူမ်းၶဝ်ႈလူမ်းဢွၵ်ႇၼႆႉၼႆၵေႃႈ မၼ်းပႆႇၸႂ်ႈဝိပသ်သၼႃႇ၊ မၼ်းတိုၵ်ႉပဵၼ်ၵၢၼ်သမထ ႁဵတ်းႁႂ်ႈတူဝ်ၼိမ်ၸႂ်ၼိမ်ၵူၺ်း။ ဢၼ်ႁဵတ်းပီဝႅပ်ႈပွင်ဝႅပ်ႈ ဢဝ်ၸႂ်မၢႆတွင်းဝႃႈႁူႉၸိူဝ်းၼႆႉ ဢၼ်ၼႆႉမၼ်းပဵၼ်သမထၵူၺ်း ႁဵတ်းႁႂ်ႈၸႂ်ၼိမ်၊ ဢၼ်ၼၼ်ႉပဵၼ်ပိုၼ်ႉထၢၼ်မၼ်းၵူၺ်းၵွၼ်ႇ။ ၵမ်ႈၽွင်ႈႁဵတ်းၵၢၼ်ဝိပသ်သၼႃႇ သမ်ႉၵႂႃႇဝႃႈ ႁၼ်မဵဝ်းၼၼ်ႉမဵဝ်းၼႆႉ၊ ႁၼ်ၽြႃးပဵၼ်ၸဝ်ႈမိၼ်သၢၼ်ႇမႃး၊ ႁၼ်ရႁၼ်းတႃႇမိၼ်သၢၼ်ႇမႃး၊ ႁၼ်ငဝ်းလႅင်းလူင်မႃး၊ ဢလူဝ်း ႁၼ်မဵဝ်းၼၼ်ႉမဵဝ်းၼႆႉၼႆ။ ဢၼ်ၼႆႉ မၼ်းဢမ်ႇၸႂ်ႈဝိပသ်သၼႃႇ၊ မၼ်းပဵၼ်ဢႃႇယုင်ႇၼႆ။ ဢႃႇယုင်ႇၼႆႉ မၼ်းၸၢင်ႈမေႃၵဝ်းႁဝ်း ဢဝ်ႁဝ်းပႅၵ်ႇပိူင်ႈတၢင်းၼႆ ၸၢင်ႈပဵၼ်ၵူၼ်းယွင်ႇ။ ဝိပသ်သၼႃႇၼႆႉ မၼ်းဢမ်ႇၸႂ်ႈဝႃႈ တေလႆႈတူၺ်းဝႃႈ ႁၼ်ၽြႃးမိၼ်မႃး ႁၼ်ရႁၼ်းတႃႇမိၼ်မႃး ႁၼ်ငဝ်းလႅင်းလူင် ဢၼ်ၸိူဝ်းၼႆႉ မၼ်းဢမ်ႇၸႂ်ႈဝိပသ်သၼႃႇ၊ မၼ်းဢမ်ႇၸႂ်ႈဝိပသ်သၼႃႇသေဢိတ်း။ ပေႃးၼႆ ဝိပသ်သၼႃႇၼႆႉ သမ်ႉပဵၼ်ဢၼ်လႂ်လႃႇ။ ဝိပသ်သၼႃႇၼႆႉၼႆႉ တူၺ်းတူဝ်ၼႆၵေႃႈ တေလႆႈႁၼ်တူဝ်ပဵၼ်တူဝ်လူႉ ဢၼ်ၼၼ်ႉႁွင်ႉဝိပသ်သၼႃႇ ၼေႃႈ။ ၵႃႇယႃႇၼုပသ်သၼႃႇ သတိပထၢၼ်ႇၼႆႉ ႁဝ်းတူၺ်းတူဝ်ႁဝ်းၼႆၵေႃႈ တေလႆႈႁၼ်တူဝ်ဢၼ်ပဵၼ်ပဵၼ်လူႉလူႉၼႆႉ ဢၼ်ၼႆႉႁွင်ႉဝိပသ်သၼႃႇ။ ဢၼ်ႁၼ်ၽြႃးမိၼ် ရႁၼ်းတႃႇမိၼ် ႁၼ်ငဝ်းလႅင်း ဢမ်ႇၸႂ်ႈဝိပသ်သၼႃႇ ပဵၼ်ၼမိၵ်ႈ ပဵၼ်သမထ သလွမ်တေႃႇမႃးယွင်ႇ တူၺ်းၸိူင်ႉၼၼ်တိၵ်းတိၵ်း။ ဝိပသ်သၼႃႇၼႆႉ တူၺ်းတူဝ်ၼႆၵေႃႈ တေလႆႈႁၼ်တူဝ်ပဵၼ်တူဝ်လူႉဢႃႈ။ ၵႃႇယႃႇၼုပသ်သၼႃႇ သတိပထၢၼ်ႇၼႆႉ တူၺ်းတူဝ်ႁဝ်းၼႆၵေႃႈ တေလႆႈႁၼ်တူဝ်ပဵၼ်တူဝ်လူႉ။ ဝေႇတၼႃႇၼုပသ်သၼႃႇ သတိပထၢၼ်ႇ တူၺ်းဝေႇတၼႃႇ ဝေႇတၼႃႇၼႆႉ သုၶ ဢၼ်ၸဵပ်းဢမ်ႇၶိုၼ်ႈ ၵတ်းၵတ်းယဵၼ်ယဵၼ်ၼၼ်ႉၵေႃႈ တေလႆႈႁၼ်သုၶဝေႇတၼႃႇ ပဵၼ်ပဵၼ်လူႉလူႉ။ တူၺ်းတုၵ်ႉၶဝေႇတၼႃႇ ဢၼ်ယူႇယၢပ်ႇၶၢၼ်ၸႂ်ၼႆႉၵေႃႈ တေလႆႈႁၼ်ပဵၼ်ပဵၼ်လူႉလူႉ။ တူၺ်းဢုပဵၵ်ႉၶႃႇဝေႇတၼႃႇ ဢမ်ႇၸဵပ်းဢမ်ႇၶိုၼ်ႈ ၸဵပ်းၵေႃႈဢမ်ႇၸိုဝ်ႈ ဢမ်ႇၸဵပ်းၵေႃႈဢမ်ႇၸိုဝ်ႈၼႆ ယူႇၼႂ်းပၢၼ်ၵၢင် ဢုပဵၵ်ႉၶႃႇဝေႇတၼႃႇၵေႃႈ တေလႆႈႁၼ်ပဵၼ်လူႉ။ ဝိပသ်သၼႃႇၼၼ်ႉ တူၺ်းဝေႇတၼႃႇၵေႃႈ တေလႆႈႁၼ်ဝေႇတၼႃႇ ပဵၼ်ပဵၼ်လူႉလူႉဢႃႈ။ ၸိတ်ႉတႃႇၼုပသ်သၼႃႇ သတိပထၢၼ်ႇ ဝိပသ်သၼႃႇ ၼႆႉၼႆ တူၺ်းၸႂ်ဝႃႈ၊ တူၺ်းၸႂ်ၵေႃႈ တေလႆႈႁၼ်ၸႂ်ပဵၼ်ၸႂ်လူႉဢႃႈ ၼေႃႈ။ ႁၼ်ၽြႃးဝႃႈ ႁၼ်ရႁၼ်းတႃႇမိၼ်ဝႃႈ ႁၼ်မဵဝ်းၼၼ်ႉမဵဝ်းၼႆႉ ဢၼ်ၼႆႉ မၼ်းၸႂ်ႈဝိပသ်သၼႃႇ။ ဝိပသ်သၼႃႇၼႆႉ တေလႆႈႁၼ်ပဵၼ်လူႉ၊ တူၺ်းတူဝ်ၵေႃႈ ႁၼ်တူဝ်ပဵၼ်လူႉ၊ တူၺ်းဝေႇတၼႃႇၵေႃႈ ႁၼ်ဝေႇတၼႃႇပဵၼ်လူႉ၊ တူၺ်းၸႂ်ၵေႃႈ ႁၼ်ၸႂ်ပဵၼ်လူႉ။ ထမ်ႇမႃႇၼုပသ်သၼႃႇ သတိပထၢၼ်ႇ တူၺ်းသၽေႃးတြႃး၊ တူၺ်းသၽေႃးတြႃးၼႆႉၵေႃႈ တေလႆႈႁၼ်ပဵၼ်ပဵၼ်လူႉလူႉဝႃႈ။ တႄႇဝႃႈ ဝိပသ်သၼႃႇၼႆႉၼၼ်ႉ တေလႆႈႁၼ်ပဵၼ်လူႉ။ ပေႃးဢမ်ႇႁၼ်ပဵၼ်လူႉၼႆ မၼ်းၸႂ်ႈဝိပသ်သၼႃႇ။ ၵႂႃႇႁၼ်ၽြႃးမိၼ်ဝႃႈ ႁၼ်ရႁၼ်းတႃႇမိၼ်ဝႃႈ ႁၼ်ၽီဝႃႈ ႁၼ်သၢင်ဝႃႈ ႁၼ်မဵဝ်းၼၼ်ႉမဵဝ်းၼႆႉဝႃႈ ငိၼ်းသဵင်မဵဝ်းၼၼ်ႉမဵဝ်းၼႆႉ ဢၼ်ၼႆႉ မၼ်းၸႂ်ႈတြႃး မၼ်းၸႂ်ႈဝိပသ်သၼႃႇ။ ဝိပသ်သၼႃႇၼႆႉ တေလႆႈႁၼ်ပဵၼ်လူႉဢေႃႈ။ တူၺ်းရုပ်ႈတြႃး တူၺ်းတူဝ်ၵေႃႈ တေလႆႈႁၼ်တူဝ်ပဵၼ်ပဵၼ်လူႉလူႉ၊ တူၺ်းၸႂ်ၵေႃႈ တေလႆႈႁၼ်ၸႂ်ပဵၼ်ပဵၼ်လူႉလူႉ၊ တူၺ်းဝေႇတၼႃႇၵေႃႈ တေလႆႈႁၼ်ဝေႇတၼႃႇပဵၼ်ပဵၼ်လူႉလူႉ၊ တူၺ်းထမ်ႇမသၽေႃးတြႃးၼႆႉၵေႃႈ တေလႆႈႁၼ်သၽေႃးပဵၼ်ပဵၼ်လူႉလူႉ။ ဢၼ်ၼႆႉ ၸင်ႇႁွင်ႉဝႃႈ ဝိပသ်သၼႃႇ။ ဢၼ်ၼႆႉ ပဵၼ်ပိူင်လူင်မၼ်းၼေႃႈ ယေႃးၵီႇႁဝ်းၶဝ်။ ၸင်ႇဝႃႈ ႁဝ်းတူၺ်းတူဝ် ႁႂ်ႈတူဝ်ပဵၼ်ပဵၼ်လူႉလူႉၼႆၵေႃႈ ထွမ်ႇတူၺ်းၸွမ်းတူဝ်ဢၼ်ႁဝ်း ၼေႃႈ၊ ႁၢင်ႈပၢင်တူဝ်ဢၼ်ႁဝ်း မၼ်းၵေႃႈလူႉလႅဝ်လႅၵ်ႈလၢႆႈယူႇသေႇသေႇၼၼ်ႉၼေႃႈ။ ၵႃႇယႃႇၼုပသ်သၼႃႇ သတိပထၢၼ်ႇၼႆႉ ႁၢင်ႈပၢင်ႁဝ်းတူင်ႉဢုၼ်ႇၼိုင်ႈ ႁဝ်းလၢတ်ႈၵႂၢမ်းလၢတ်ႈသူပ်းဢုၼ်ႇၸိူဝ်းၼႆႉ သူပ်းႁဝ်းတူင်ႉဢုၼ်ႇၸိူဝ်းၼႆႉၵေႃႈ မၼ်းလႅၵ်ႈလၢႆႈယူႇတိၵ်းတိၵ်းၼၼ်ႉၼႃႇ ၼေႃႈ။ တူဝ်ႁဝ်းၵႂႃႇယူႇ ယုၵ်ႉယူႇ ယၢင်ႈယူႇ တမ်းယူႇ ၸိူဝ်းၼႆႉ ပႆယူႇၼႆၵေႃႈ ႁၢင်ႈၽၢင်ၼႆႉ မၼ်းလႅၵ်ႈလၢႆႈတိၵ်းတိၵ်း ၼႆႉမၼ်းပဵၼ်ယူႇလူႉတိၵ်းတိၵ်းဢႃႈ။ ပေႃးတူၺ်းႁဝ်းၼင်ႈၼႆလႄႈ ထွမ်ႇတူၺ်းၸွမ်းတူဝ်ဢၼ်ႁဝ်း ၸွမ်းၽိဝ်ၼိူဝ်ႉၽိဝ်ၼင်ဢၼ်ႁဝ်း မၼ်းၵေႃႈ ယုၵ်ႉတြႃးႁဝ်းၵေႃႈ ႁဝ်းတူၺ်းယုၵ်ႉတြႃးၵေႃႈ မၼ်းၵေႃႈလူႉလူႉလႅဝ်လႅဝ်ဢႃႈ။ တူဝ်လႄႈၸႂ် ဢၼ်ႁွင်ႉဝႃႈ ၼၢမ်ႇလႄႈယုၵ်ႈၼႆႉ မၼ်းပဵၼ်မဵဝ်းၵိုၵ်းၵၼ်ၼႃႇ ၽၢတ်ႇၵၼ်လႄႈ ႁဝ်းတူၺ်းတူဝ်ၵေႃႈ ႁဝ်းႁၼ်ပႃးၸႂ် ၼေႃႈ၊ တူၺ်းတူဝ်ၵေႃႈ ႁၼ်ပႃးဝေႇတၼႃႇ၊ တူၺ်းဝေႇတၼႃႇၵေႃႈ ႁၼ်ပႃးတူဝ် ႁၼ်ပႃးၸႂ် ႁၼ်ပႃးသၽေႃးတြႃး သၸ်ႉၸႃႇသီႇ ဢၼ်ၼႆႉ မၼ်းႁၼ်ႁူမ်ႈၵၼ်ၼၼ်ႉၼေႃႈ။ ၼေႃႈ တူၺ်းရူႇပၶၼ်ႇထႃႇ ဝေႇတၼႃႇၶၼ်ႇထႃႇ သၺ်ႇၺႃႇၶၼ်ႇထႃႇ သင်ႇၶႃႇရၶၼ်ႇထႃႇ ဝိၺ်ႇၺႃႇၼၶၼ်ႇထႃႇ မၼ်းသွႆႈၵၼ်မူတ်းဢႃႈ။ တူဝ်ႁႂ်ႈမေႃႁၼ်ပဵၼ်လူႉ ပေႃးႁၼ်ပဵၼ်လူႉၼႆ မၼ်းတေၶဝ်ႈၵၼ်ၵႂႃႇမူတ်းဢႃႈ။ ဢဝ် ႁဝ်းတူၺ်းတူဝ်ၼႆၵေႃႈ မိူဝ်ႈၸဝ်ႉႁဝ်းတေတူၺ်းတူဝ်ႁဝ်း ႁဝ်းဝႃႈႁဝ်းတူၺ်းတီႈၶီႈမွမ်ႁဝ်းၼႆႉ ဢၼ်တၢင်းႁဝ်းတူၺ်းဢွင်ႈတီႈမၼ်း မၢႆတွင်း ဢွင်ႈတီႈမၼ်းၼႃႇ ဢေႃႈ တူၺ်းတီႈၶီႈမွမ်ဢၼ်ၼႆႉၼႆၵေႃႈ ဢၼ်ၼၼ်ႉမၼ်းပဵၼ်ၵႃႇယႃႇၼုပသ်သၼႃႇ သတိပထၢၼ်ႇ ၸႂ်ႁဝ်းၵႂႃႇၼိမ်ၵႂႃႇပုၼ်ႉၼႆႉ ပေႃးသမ်ႉဢဝ်ၺၢၼ်ႇၸိမ် သတိဢွၼ်ႇၸိမ် မႃးတူၺ်းတီႈၶီႈမွမ်မႃး တူၺ်းႁိုင်မႃးၼႆၵေႃႈ ႁဝ်းတေႁၼ် ဢေႃႈ မၼ်းၵတ်းငဵၼ်းငဵၼ်းဢွၼ်ႇၼႆႉ ၵတ်းငွၼ်းငွၼ်းဢွၼ်ႇၼႆႉ မႆႈဝီႈဝီႈဝီႈဝေႃႈဢွၼ်ႇၼႆႉၼႆၵေႃႈ ႁၼ်မႃးဝေႇတၼႃႇၼၼ်ႉ ပဵၼ်ဝေႇတၼႃႇၼုပသ်သၼႃႇ သတိပထၢၼ်ႇၵႂႃႇ။ ဝေႇတၼႃႇၼၼ်ႉ တူၺ်းတိၵ်းတိၵ်း တူၺ်းတိၵ်းတိၵ်း ဢေႃႈ သမ်ႉႁၼ်မႃး ၼိုင်ယွၵ်ႈ ၼိုင်ယဵၵ်ႈ ၶူမ်းလိတ်းၶူမ်းလွတ်ႈဢႃႈ ႁၼ်သၽေႃးတြႃးမၼ်း ၼၼ်ႉပဵၼ်ထမ်ႇမႃႇၼုပသ်သၼႃႇ သတိပထၢၼ်ႇၵႂႃႇ။ ၼႃႇ ဝႃႈတူၺ်းရုပ်ႈတြႃးၵေႃႈ ႁႂ်ႈႁၼ်သၽေႃးပဵၼ်လူႉ၊ တူၺ်းၼၢမ်ႇတြႃးၵေႃႈ ႁႂ်ႈႁၼ်သၽေႃးပဵၼ်လူႉ။ ၸႂ်ဢွၼ်ႇမႃးမီးတီႈၶီႈမွမ်ႁဝ်းၼႆႉ ဢေႃႈ ၼႆႉပဵၼ်ၸႂ်ဢွၼ်ႇၵေႃႈႁူႉဢေႃႈ၊ ၸႂ်ႁူႉၼႆႉ ၶိုၼ်းႁၢႆၵႂႃႇယဝ်ႉ၊ ၶိုၼ်းပဵၼ်ၸႂ်ႁူႉမၼ်းၵႅၼ်ႇဢေႃႈ၊ ၶိုၼ်းပဵၼ်ၸႂ်ႁူႉမၼ်းၶူမ်းဢေႃႈ၊ ၶိုၼ်းပဵၼ်ၸႂ်ႁူႉမၼ်းၼဵတ်ႈဢေႃႈ။ ၸႂ်ၼႆႉၵေႃႈ လႅၵ်ႈလၢႆႈၵႂႃႇၼၼ်ႉၼႃႇ။ ၸႂ်ၵေႃႈလႅၵ်ႈလၢႆႈ ဝေႇတၼႃႇဢွၼ်ႇပဵၼ်မႃး မွၼ်ႈယွပ်ႇမွၼ်ႈယႅပ်ႇ ၵႅၼ်ႇၸိတ်ႉၵႅၼ်ႇၸွတ်ႇ ၸိူဝ်းၼႆႉၵေႃႈ မၼ်းၵေႃႈ ဝေႇတၼႃႇၵေႃႈ ႁၼ်ဢၼ်လႅၵ်ႈလၢႆႈ ဢၼ်ၼႆႉဢႃႈ ပိူၼ်ႈၸင်ႇႁွင်ႉဝႃႈ ဝိပသ်သၼႃႇ။ သၽေႃးတြႃးဢွၼ်ႇ ဢၼ်သၢၼ်ၽိၼ်းသၢၼ်ၽွၼ်း ၸိူဝ်းၼႆႉၵေႃႈ မၼ်းၵိုမ်း ၼိုင်ယွၵ်ႈ ၼိုင်ယႅၵ်ႈ ၶူမ်းလိတ်း ၶူမ်းလွတ်ႈ ၼိတ်ႉထိတ်ႉ ၼိတ်ႉထွတ်ႉ မွၼ်ႈယွပ်ႇ မွၼ်ႈယႅပ်ႇ ၸိၸိၸေႃႉၸေႃႉ ဢွၼ်ႇၼႆႉ ဢၼ်ၼႆႉပဵၼ်သၽေႃးတြႃး ထမ်ႇမႃႇၼုပသ်သၼႃႇၵေႃႈ လူဝ်ႇလႆႈႁၼ် ပဵၼ်လူႉမၼ်းၼၼ်ႉၼႃႇ။ ဝိပသ်သၼႃႇၼၼ်ႉ ၸင်ႇဝႃႈတေလႆႈႁၼ်ပဵၼ်လူႉ ဢၼ်ဝႃႈတူၺ်းႁၼ်ၽြႃးမိၼ်ဝႃႈ ရႁၼ်းတႃႇမိၼ်ဝႃႈ ႁၼ်ၽီဝႃႈ ႁၼ်သၢင်ဝႃႈ ငိၼ်းသဵင်မဵဝ်းၼၼ်ႉမဵဝ်းၼႆႉဝႃႈ ႁၼ်ၽူဝ်တေႃႇၵူၼ်းၼုင်ႈၽႃႈၽိူၵ်ႇၶူဝ်းၶၢဝ်ဢႃႈ ၸိူဝ်းၼႆႉ မၼ်းဢမ်ႇၸႂ်ႈဝိပသ်သၼႃႇ ယႃႇပေတူၺ်း။ ဝိပသ်သၼႃႇၼႆႉ တေလႆႈႁၼ်ပဵၼ်လူႉ တူဝ်ၵေႃႈ တူဝ်ပဵၼ်လူႉ ၸႂ် ဝေႇတၼႃႇၵေႃႈ ႁၼ်ဝေႇတၼႃႇပဵၼ်လူႉ ၸႂ်ၵေႃႈ ႁၼ်ၸႂ်ပဵၼ်လူႉ သၽေႃးတြႃးၵေႃႈ ႁၼ်သၽေႃးပဵၼ်ပဵၼ်လူႉလူႉ ဢၼ်ၼႆႉဢႃႈ ၸင်ႇလႆႈႁွင်ႉဝႃႈ ဝိပသ်သၼႃႇ။ ပေႃးၼႆ ပဵၼ်လူႉ ဢၼ်ဝႃႈၼၼ်ႉ မဵဝ်းလႂ်လႃႇ သမ်ႉႁွင်ႉပဵၼ်လူႉ ဢၼ်ၼႆႉၵေႃႈ လူဝ်ႇႁူႉၵေႃႈ လွင်ႈလူႉလႅဝ် လႅၵ်ႈလၢႆႈ တႅၵ်ႇယၢႆႈ ဢမ်ႇမၼ်ႈဢမ်ႇတဵင်ႈ ၵွႆႁၢႆလႅဝ်သဵင်ႈ ပဵၼ်ပဵၼ်လူႉလူႉၼႆ ဢၼ်ၼႆႉပဵၼ်သၽေႃးတြႃး ပဵၼ်ပဵၼ်လူႉလူႉဢႃႈ။ ပဵၼ်လူႉဢၼ်ဝႃႈၼၼ်ႉ ႁဝ်းတေလႆႈပွင်ႇၸႂ်ဝႃႈ မၼ်းမီးယူႇသၢမ်ထၢၼ်ႈ။ မၢႆၼိုင်ႈ လုၵ်ႉတီႈဢမ်ႇပဵၼ်သင်ႁေလႄႈ ပဵၼ်မႃးၼၼ်ႉ မၢႆၼိုင်ႈ လုၵ်ႉတီႈဢမ်ႇပဵၼ်သင်လႄႈ ပဵၼ်မႃးသေၸိူဝ်ႉသေမဵဝ်းၼၼ်ႉ ၼၼ်ႉၵေႃႈႁွင်ႉဝႃႈပဵၼ်လုၵ်ႈ။ မိူၼ်ၼင်ႇဝႃႈ ၼႃႈၽၢၵ်ႇႁဝ်း ႁဝ်းတေၼင်ႈ မၼ်းဢမ်ႇမီးသင် ယူႇၵမ်ႉၶူမ်းလိတ်းလိတ်းဢွၼ်ႇမႃး ဢေႃႈ လုၵ်ႉတီႈဢမ်ႇမီးသင်လႄႈ မီးမႃး ပွင်ႇဝႃႈၼႆႉပဵၼ်လုၵ်ႈၼေႃႈ။ ဢၼ်မီးသင်ၼၼ်ႉ ႁၢႆၵႂႃႇႁေ သမ်ႉမီးမႃးဢၼ်ၶူမ်းၼႃႇ၊ ဢၼ်ႁၢႆၵႂႃႇ ဢၼ်မီးသင်ႁၢႆၵႂႃႇၼၼ်ႉ ဢၼ်ၼၼ်ႉၼႃႇ လုၵ်ႉၵႂႃႇ။ လုၵ်ႉတီႈဢမ်ႇမီးသင်ႁေ ပဵၼ်မႃးၼႆၵေႃႈ ဢေႃႈ လုၵ်ႉတီႈၼႃႈၽၢၵ်ႇဢွၼ်ႇႁဝ်းၼႆႉ ဢမ်ႇၶူမ်းႁေလႄႈ ၶူမ်းမႃးၼႆၵေႃႈ ဢၼ်ၶူမ်းၼၼ်ႉႁၢႆၵႂႃႇႁေ ဢၼ်ၶူမ်းၼႆႉပဵၼ်မႃး၊ ဢၼ်ၼႆႉၵေႃႈပဵၼ်လုၵ်ႈ။ မိူဝ်ႈတႄႇၼင်ႈတႄႉ ဢမ်ႇပဵၼ်သင် ယူႇၵမ်ႉမႃး သမ်ႉလိူတ်ႇလူင်ပေႃႇမႃး။ ဢၼ်လိူတ်ႇၼၼ်ႉႁၢႆၵႂႃႇႁေ ဢၼ်လိူတ်ႇၼႆႉပေႃႇမႃးၼႆ ၼႆႉၵေႃႈပဵၼ်လုၵ်ႈမဵဝ်းၼိုင်ႈဢႃႈ။ ပဵၼ်လုၵ်ႈဢၼ်ဝႃႈၼၼ်ႉ မၢႆၼိုင်ႈ ဢမ်ႇမီးသင်ႁေလႄႈ မီးမႃး ပေႃႇပဵၼ်မႃး ဢၼ်ၼႆႉႁွင်ႉဝႃႈ ပဵၼ်လုၵ်ႈယဝ်ႉ။ ပွင်ႇဝႃႈ မၼ်းၼႄပၼ်လွင်ႈလႅၵ်ႈလၢႆႈဢႃႈၼႃႇ။ ပဵၼ်လုၵ်ႈဢၼ်ဝႃႈ ႁဝ်းတေလႆႈႁူႉ လွင်ႈလႅၵ်ႈလၢႆႈမၼ်း။ ဢေႃႈ မိူဝ်ႈၵႆႈဢမ်ႇပဵၼ်သင် ၵမ်းၼႆႉပဵၼ်မႃးၼေႃႈ၊ တေလႆႈႁူႉ မိူဝ်ႈၵႆႈဢမ်ႇသၢၼ်ႈ ၵမ်းၼႆႉသၢၼ်ႈမႃးၼေႃႈ၊ မိူဝ်ႈၵႆႈၼၼ်ႉၸဵပ်း ၵမ်းၼႆႉၸဵပ်းမႃးၼေႃႈ၊ မိူဝ်ႈၵႆႈၼၼ်ႉ ဢမ်ႇၵႅၼ်ႇ ၵမ်းၼႆႉၵႅၼ်ႇမႃးၼေႃႈ ၼႆ ႁူႉႁၼ်ၸိူင်ႉၼႆၵေႃႈ ပွင်ႇဝႃႈ ဢေႃႈ ဢၼ်ပဵၼ်သင်ၼၼ်ႉ မၼ်းပဵၼ်မႃးၼႆ လႅၵ်ႈလၢႆႈမႃးၼေႃႈ ၼႆ တေလႆႈႁူႉဢၼ်လႅၵ်ႈလၢႆႈမႃး။ ဢၼ်ၼႆႉႁွင်ႉဝႃႈ ႁူႉပဵၼ်လုၵ်ႈ မၢႆၼိုင်ႈ။ မၢႆသွင် လုၵ်ႉတီႈဢၼ်ပဵၼ်ဢၼ်မီးယူႇသေလႄႈ သမ်ႉႁၢႆၵႂႃႇ ဢၼ်ၼႆႉၵေႃႈ ႁွင်ႉဝႃႈပဵၼ်လုၵ်ႈ။ လုၵ်ႉတီႈဢၼ်ပဵၼ်ဢၼ်မီးသေလႄႈ သမ်ႉႁၢႆၵႂႃႇ။ မိူၼ်ၼင်ႇဝႃႈ ၶူမ်းလိတ်းလိတ်း တီႈၼႃႈၽၢၵ်ႇဢွၼ်ႇႁဝ်းပဵၼ်မႃး ၶူမ်းလိတ်းလိတ်း ၶူမ်းလိတ်း ႁဝ်းတိုၵ်ႉတူၺ်းတူၺ်းယူႇ ၵမ်းမႃး ဢၼ်ၶူမ်းၼၼ်ႉႁၢႆၵႂႃႇ ဢမ်ႇတၼ်းႁူႉ။ ဢေႃႈ ႁၢႆၵႂႃႇယဝ်ႉ။ ဢၼ်ၼႆႉၵေႃႈ ႁွင်ႉဝႃႈပဵၼ်လုၵ်ႈၵေႃႈ ၸဵပ်းလူင်ဝႆႉ တူၺ်းတူၺ်း ၸဵပ်းၼၼ်ႉႁၢႆၵႂႃႇ။ ဢေႃႈ ၼႆႉၵေႃႈ လုၵ်ႉတီႈမီးႁေလႄႈ ဢမ်ႇမီးၼၼ်ႉၵေႃႈ ႁွင်ႉဝႃႈပဵၼ်လုၵ်ႈ။ ၵႅၼ်ႇ လုၵ်ႉတီႈၵႅၼ်ႇႁေ ဢမ်ႇၵႅၼ်ႇၵေႃႈ ပဵၼ်လုၵ်ႈ၊ လုၵ်ႉတီႈမႆႈႁေ ဢမ်ႇမႆႈၼႆႉၵေႃႈ ပဵၼ်သၽေႃး ပဵၼ်လုၵ်ႈ မၼ်းလႅၵ်ႈလၢႆႈၼၼ်ႉၼႃႇ။ မၢႆၼိုင်ႈ လုၵ်ႉတီႈဢမ်ႇမီးႁေလႄႈ မီးမႃးၵေႃႈ ႁွင်ႉဝႃႈပဵၼ်လုၵ်ႈ။ မၢႆသွင် လုၵ်ႉတီႈမီးႁေ သမ်ႉဢမ်ႇမီးၵႂႃႇ ႁၢႆၵႂႃႇၼႆၵေႃႈ ႁွင်ႉဝႃႈပဵၼ်လုၵ်ႈ။ မၢႆသၢမ် ထွမ်ႇလီလီၼေႃႈ။ မၢႆသၢမ် လုၵ်ႉတီႈဢၼ်ပဵၼ်ယူႇၼၼ်ႉသေလႄႈ သမ်ႉပဵၼ်ၵႂႃႇထႅင်ႈမဵဝ်းၼိုင်ႈ၊ ဢၼ်ၼႆႉၵေႃႈ ႁွင်ႉဝႃႈပဵၼ်လွင်ႈလႅၵ်ႈလၢႆႈ ႁွင်ႉဝႃႈပဵၼ်လုၵ်ႈ။ မၢႆသၢမ်ၼႆႉ လုၵ်ႉတီႈဢၼ်ပဵၼ်ဝႆႉယူႇၼၼ်ႉသေလႄႈ သမ်ႉပဵၼ်ၵႂႃႇထႅင်ႈတၢင်ႇမဵဝ်း။ သၽေႃးတြႃးဢွၼ်ႇ လုၵ်ႉတီႈဢၼ်ပဵၼ်ဝႆႉယူႇၼၼ်ႉသေ သမ်ႉၶိုၼ်းပဵၼ်ၵႂႃႇထႅင်ႈတၢင်ႇမဵဝ်းၼၼ်ႉ ဢၼ်ၼႆႉၵေႃႈ ႁွင်ႉဝႃႈပဵၼ်လွင်ႈလႅၵ်ႈလၢႆႈ ႁွင်ႉဝႃႈပဵၼ်လုၵ်ႈ။ တီႈတႅၵ်ႈမၼ်း မိူၼ်ၼင်ႇဝႃႈၸဵပ်း၊ မၼ်းပဵၼ်ဝႆႉဢၼ်ၸဵပ်း။ ႁဝ်းၵေႃႈတူၺ်းယၵ်ႉဢၼ်ၸဵပ်းၼၼ်ႉၼေႃႈ၊ ယၵ်ႉတူၺ်း ဢဝ်ၸႂ်ဢၼ်ႁဝ်းပၵ်းတူၺ်း သမႃႇထိဢၼ်ႁဝ်း ဝီႇရိယဢၼ်ႁဝ်း သတိဢၼ်ႁဝ်း ပၵ်းတူၺ်းတီႈဢၼ်ၸဵပ်းၼၼ်ႉ။ လုၵ်ႉတီႈဢၼ်ၸဵပ်းၼၼ်ႉႁေလႄႈ မၢင်ၵမ်းမၢင်ၵမ်းမႃး သမ်ႉငၢၼ်းမႃး။ ဢၼ်ၼႆႉ မၼ်းၼႄပၼ်လွင်ႈလႅၵ်ႈလၢႆႈ၊ မၼ်းၸိုဝ်ႈဝႃႈ ဢၼ်ၸဵပ်းၼႆႉ ပဵၼ်ပိူၵ်ႇလူင်ဝႆႉ သီႇသီႇမႄးမႄးဝႆႉ ပဵၼ်ပိူင်တၢႆဝႆႉ ဢမ်ႇၸႂ်ႈ။ လွင်ႈဝႃႈၸဵပ်းၼႆႉၵေႃႈ မၼ်းၵေႃႈလႅၵ်ႈလၢႆႈယူႇ။ လုၵ်ႉတီႈဢၼ်ၸဵပ်း ပဵၼ်ၶႅပ်းလူင်ၼၼ်ႉႁေလႄႈ သမ်ႉမီးဢၼ်ငၢၼ်းမႃး သမ်ႉမီးဢၼ်ၵႅၼ်ႇမႃးၼႆႉ ဢၼ်ၼႆႉ လုၵ်ႉတီႈမီးဝႆႉပဵၼ်ဝႆႉယူႇ သေၸိူဝ်ႉသေမဵဝ်းလႄႈ သမ်ႉၶိုၼ်းလႅၵ်ႈလၢႆႈပဵၼ်ၵႂႃႇထႅင်ႈတၢင်ႇမဵဝ်း။ ဢၼ်ၼႆႉၵေႃႈ ႁွင်ႉဝႃႈပဵၼ်လုၼႆ။ ပဵၼ်လုမီးသၢမ်မဵဝ်းဢႃႈ။ ဢမ်ႇမီးသင်ဢီႈလႄႈ မီးမႃးၵေႃႈ ႁွင်ႉပဵၼ်လု၊ မီးဝႆႉယူႇလႄႈ သမ်ႉႁၢႆၵႂႃႇၵေႃႈ ႁွင်ႉဝႃႈပဵၼ်လု၊ မီးဝႆႉယူႇလႄႈ သမ်ႉၶိုၼ်းပဵၼ်ၵႂႃႇ တၢင်ႇၸိူဝ်ႉတၢင်ႇၼႄးၼၼ်ႉၵေႃႈ ႁွင်ႉဝႃႈပဵၼ်လုၼႆ။ ၼႆႉ ႁဝ်းလူဝ်ႇလႆႈပွင်ႇၸႂ်ၸႃႉ။ ပေႃးႁၼ်ၸိူင်ႉၼႆၼႆ ပွင်ႇဝႃႈ ႁဝ်းမီးၺၢၼ်ႇဝိပသ်သၼႃႇဢႃႈ။ ႁၼ်ၽြႃးမိၼ် ရႁၼ်းတႃႇမိၼ် ႁၼ်ၽီ ႁၼ်သၢင် ႁၼ်ၽူႈသူႇတေႃႇ ၵူၼ်းၼုင်ႈၽႃႈၽိူၵ်ႇၶူဝ်းၶၢဝ် ၸိူဝ်းၼႆႉ မၼ်းဢမ်ႇၸႂ်ႈတြႃး မၼ်းဢမ်ႇၸႂ်ႈဝိပသ်သၼႃႇ။ ဝိပသ်သၼႃႇၼႆႉ တေလႆႈႁၼ်ဢၼ်ပဵၼ်လု။ ပဵၼ်လုၼႆႉ လုၵ်ႉတီႈမီးလႄႈ မီးမႃးၵေႃႈ ႁွင်ႉပဵၼ်လု၊ လုၵ်ႉတီႈမီးယူႇလႄႈ သမ်ႉႁၢႆၵႂႃႇၵေႃႈ ပဵၼ်လု၊ လုၵ်ႉတီႈမီးယူႇလႄႈ သမ်ႉၶိုၼ်းမီးၵႂႃႇထႅင်ႈ ပဵၼ်ၵႂႃႇထႅင်ႈတၢင်ႇမဵဝ်း၊ လုၵ်ႉတီႈပဵၼ်ယူႇလႄႈ သမ်ႉပဵၼ်ၼႆႉထႅင်ႈတၢင်ႇမဵဝ်း။ ဢၼ်ၼႆႉၵေႃႈ ႁွင်ႉပဵၼ်လု။ ၸင်ႇႁဝ်းတူၺ်းတီႈတူဝ်ႁဝ်း ဝေႇတၼႃႇပေႃႇမႃးၵေႃႈ တူၺ်းလႄႈ။ ဝေႇတၼႃႇၼၼ်ႉ မၼ်းဢမ်ႇၸႂ်ႈဝႃႈ မၼ်းၸဵပ်းယူႇမဵဝ်းလဵဝ်ၵူၺ်း ဢမ်ႇၸႂ်ႈ။ ၼႂ်းဢၼ်ၸဵပ်းၼၼ်ႉ တေမီးဢၼ်ၵႅၼ်ႇႁိုဝ် ဢၼ်သေႇႁိုဝ် ဢၼ်တမ်ႁိုဝ် ဢၼ်တႅင်းႁိုဝ် ဢၼ်ၼႆႉ မၼ်းၼႄပၼ်သၽေႃးဢၼိၵ်ႉၸ။ မၼ်းၵိုမ်းၼႄပၼ်သၽေႃးတုၵ်ႉၶ ယူႇယၢပ်ႇၶၢၼ်ၸႂ်၊ ၼႄပၼ်သၽေႃးဢၼတ်ႉတ မၼ်းဢဝ်ႁဝ်းဝႃႈၼႃႇ၊ ပေႃးပဵၼ်ၸုၼ်ႉၸႂ်ႁဝ်းဝႃႈလႄႈ ႁဝ်းၶႂ်ႈမၼ်းႁၢႆၵမ်းလဵဝ် မၼ်းႁၢႆ၊ မၼ်းၼႄပၼ်ဢၼတ်ႉတ။ ၸင်ႇဝႃႈ လၵ်ႉၶၼႃႇသၢမ်ပိူင် ဢၼ်ဝႃႈၼၼ်ႉ ဢၼ်ဝႃႈ ဢၼိၵ်ႉၸ တုၵ်ႉၶ ဢၼတ်ႉတၼႃႇ၊ ပေႃးမႃးဢဝ်ၵႂၢမ်းတႆးဝႃႈ မၼ်းၵေႃႈပဵၼ်သၽေႃးပဵၼ်လု တေလႆႈႁူႉပဵၼ်လုၼၼ်ႉၼႃႇ။ ၸင်ႇဝႃႈ ဢၼ်ႁဝ်းယေႃးၵီႇမႃးၶဝ်ႈၵၢၼ်တြႃး ဢၼ်ဝႃႈၼၼ်ႉတႄႉ ၽႂ်ၽႂ်ၵေႃႈ သႂ်ႇၸႂ်ဝႃႈ ၶႂ်ႈႁူႉ ၶႂ်ႈႁၼ် သၽေႃးပဵၼ်ပဵၼ်လုလု။ တႃႇတေႁူႉဢၼ်သၽေႃးပဵၼ်လူႉ ဢၼ်ဝႃႈၼၼ်ႉၵေႃႈ ႁဝ်းတေလႆႈထိင်း ဢိၼ်ႇတြေႇႁဝ်း တႃႁဝ်း ႁူႁဝ်း ၶူႈၼင်ႁဝ်း သူပ်းႁဝ်း တူဝ်ႁဝ်း ၸႂ်ႁဝ်း တေလႆႈထိင်းဢႃႈ။ ႁဝ်းပေႃးႁၼ်ပဵၼ်လူႉ ဢၼ်ဝႃႈၼၼ်ႉ ပေႃးဢမ်ႇမီးသမႃႇထိၸႂ်ၼိမ်ၼႆၵေႃႈ မၼ်းႁၼ်လႆႈ။ ယွၼ်ႉၼၼ်လႄႈ ၽြႃးပဵၼ်ၸဝ်ႈၵေႃႈ ႁေႃးဝႆႉဝႃႈ သမႃႇထိင်ႇ ၽိၵ်ႉၶဝေႇ ၽႃႇဝေႇထ။ ရႁၢၼ်းၶဝ်ဢိူၺ်း၊ ယေႃးၵီႇႁဝ်းၶဝ်ဢိူၺ်း၊ တႃႇတေႁၼ်တြႃးၼၼ်ႉ တႃႇတေႁၼ်သၽေႃးပဵၼ်လူႉ လိုၵ်ႉလမ်ႇၵမ်ႇၽီႇၼၼ်ႉ သမႃႇထိင်ႇ လွင်ႈလူၺ်ႈသမႃႇထိၸႂ်ၼိမ်ၼၼ်ႉ ၽႃႇဝေႇထ ဢွၼ်ၵၼ်ၶတ်းၸႂ်ၽႄႈတိူၼ်းၵၼ်လႄႈ ဝႆႉတူဝ်ၼိမ်ၸႂ်ၼိမ်လႄႈ ႁဵတ်းၵၢၼ်တြႃးၼႆၼၼ်ႉ တူဝ်ၼိမ်ဝႃႈ တူဝ်ႁဝ်းၵေႃႈ တေလႆႈႁႂ်ႈမၼ်းၼိမ်ဢႃႈ။ ၸႂ်ၼိမ်ဢႃႈ ၸႂ်ၵေႃႈတေလႆႈၼိမ်။ ၼိမ်ဢၼ်ၼၼ်ႉ ပွင်ႇဝႃႈ ႁႂ်ႈမီးဢိၼ်ႇတြေႇၼၼ်ႉၼႃႇ၊ ႁႂ်ႈမီးဢိၼ်ႇတြေႇၼၼ်ႉၼႃႇ။ ႁဝ်းၵႂႃႇ ႁဝ်းပႆ ႁဝ်းတူၺ်း ၼႆၵေႃႈ ႁႂ်ႈလႆႈမီးဢိၼ်ႇတြေႇ။ ပေႃးမီးဢိၼ်ႇတြေႇၼႆ ပွင်ႇဝႃႈ ႁဝ်းၵိုၵ်းသတိၼၼ်ႉၼႃႇ။ ႁဝ်းၸဝ်ႈဝႃႈတီႈ ယေႃးၵီႇႁဝ်းၶဝ်သေသေဢႃႈ ႁဝ်းပူတ်းတြႃး ယႃႇပေပူတ်းသတိ ၼၼ်ႉပဵၼ်ၼႆ။ ပွင်ႇႁဝ်းမီးဢိၼ်ႇတြေႇ ႁဝ်းၼင်ႈတြႃး 1 ၸူဝ်ႈမူင်း 2 ၸူဝ်ႈမူင်းၼႆႉ ႁဝ်းပူတ်းတြႃးၵႂႃႇ ယႃႇပေပူတ်းသတိတြႃးႁဝ်း ၼေႃႈ၊ ယႃႇပေပူတ်းသတိတြႃးၼၼ်ႉၼႃႇ။ ႁဝ်းလုၵ်ႉၵႂႃႇၼႆၵေႃႈ ဝႆႉသတိ မိူၼ်ၸိူင်ႉၼင်ႇ ၵူၼ်းၼၢဝ်လုၵ်ႉၼၼ်ႉၼႃႇ၊ သတိတူဝ်မၼ်းၼႆႉ လုၵ်ႉၵႂႃႇလွႆးလွႆး ယုၵ်ႉဢဝ်ယၢင်ႈဢဝ်တမ်းဢဝ်ပႆၵႂႃႇ သတိၸွမ်း။ ပေႃးပဵၼ်ၸိူင်ႉၼၼ်တႄႉ သမႃႇထိႁဝ်းၼႆႉ မၼ်းၸွမ်းၵၼ်ၵႂႃႇ ၼေႃႈ။ ႁဝ်းၼင်ႈတြႃးၼႆၵေႃႈ သမႃႇထိႁဝ်းမီးဝႆႉ၊ ႁဝ်းပူတ်းတြႃး ႁဝ်းဢမ်ႇပူတ်းသတိႁဝ်းၼႆၵေႃႈ သမႃႇထိႁဝ်း ၵိုၵ်းႁွမ်းၸွမ်းတူဝ်ဝႆႉ ဢၼ်ၼၼ်ႉၼေႃႈ တေႁဵတ်းႁႂ်ႈတြႃးႁဝ်းၸဵဝ်းၶိုၼ်ႈ။ ပေႃးဢမ်ႇၼၼ်တႄႉ ႁဝ်းမိူဝ်ႈၼင်ႈၵေႃႈ မၼ်းၼင်ႈႁေ မိူဝ်ႈပူတ်းတြႃးၵေႃႈ ပွႆႇပႅတ်ႈ ပွႆႇတူဝ်ပွႆႇၸႂ်ပႅတ်ႈမူတ်းႁေ ၸိူင်ႉၼၼ်တႄႉၵေႃႈ မႃးႁဵတ်းၵၢၼ်တြႃးၵေႃႈ မၼ်းတေၼၢၼ်းလႆႈတြႃး တေၼၢၼ်းပွင်ႇတြႃးၵူၺ်း။ ႁဝ်းပူတ်းတြႃး ယႃႇပေပူတ်းသတိ ဝႃႈၼၼ်။ ႁဵတ်းတြႃးၼႆႉ ဢမ်ႇၸႂ်ႈဝႃႈ ႁဝ်းတေလႆႈမႃးၼင်ႈဢဝ်ပိူင်လဵဝ်မဵဝ်းလဵဝ်ၵေႃႈ ဢမ်ႇၸႂ်ႈလႄႈ ၼေႃႈ။ ပႆဢဝ်ၵေႃႈလႆႈ၊ ၸုၵ်းဢဝ်ၵေႃႈလႆႈ၊ ၼင်ႈဢဝ်ၵေႃႈလႆႈ၊ ၼွၼ်းဢဝ်ၵေႃႈလႆႈ။ ပႆ ၸုၵ်း ၼင်ႈ ၼွၼ်း သတိၵွၼ်း ပုၼ်ႈၽွၼ်းတႃႇလႆႈမၵ်ႉ ဢၼ်ဝႃႈၼၼ်ႉ ၼေႃႈ။ ပႆဢဝ် ၸုၵ်းဢဝ် ၼင်ႈဢဝ် ၼွၼ်းဢဝ် ဢဝ်သတိဢွၼ်ႇၵွၼ်ႇ ၼႆႉ မၼ်းပဵၼ်ပုၼ်ႈၽွၼ်းတႃႇႁဝ်းတေလႆႈ မၵ်ႉတြႃး ၽူဝ်ႇတြႃး ဢၼ်ဝႃႈၼၼ်ႉ။ ဢရိယႃႇပုတ်ႉသီႇပႃးၼႆႉ တေလႆႈပုတ်ႈလၢႆႈထၢႆႇထွၵ်ႇၵၼ်ႁဵတ်းၵႂႃႇ ၸင်ႇဝႃႈ ပူတ်းတြႃး ယႃႇပေပူတ်းသတိ ဢၼ်ဝႃႈၼၼ်ႉၼႃႇ။ ႁဝ်းၼင်ႈဢဝ်ၵေႃႈ ႁဝ်းၶိုၼ်းၸုၵ်းၵေႃႈပဵၼ်တြႃး ၸုၵ်းၵေႃႈ ႁဝ်းပႆၵေႃႈပဵၼ်တြႃး ပႆႁဝ်းၵႂႃႇၼွၼ်းၵေႃႈ ဢဝ်သတိဢွၼ်ႇၵွၼ်းၸွမ်းမႃးပဵၼ်တြႃး မိူဝ်ႈႁဝ်းၼွၼ်းၼႃႇ။ ပႆ ၸုၵ်း ၼင်ႈ ၼွၼ်း သတိၵွၼ်း ပုၼ်ႈၽွၼ်းတႃႇလႆႈမၵ်ႉ ဢၼ်ဝႃႈၼၼ်ႉ။ တႄႇၸဵမ်မိူဝ်ႈႁဝ်းၼွၼ်းလိုၵ်ႉတိုၼ်ႇမႃး တေႃႇထိုင်ႁဝ်းပေႃးၶဝ်ႈၽႃႈၼွၼ်းၼၼ်ႉၼႆႉ သတိၼႆႉ လူဝ်ႇလႆႈမီးၵူႈၶိင်ႇၵူႈၶၢဝ်းဢႃႈ ပေႃးၶႂ်ႈလႆႈတြႃးတႄႉတႄႉၼၼ်ႉ။ ၸင်ႇဝႃႈ ၶၢဝ်းယၢမ်းမီးၵႃႈၶၼ် ယႃႇပေပၼ်မၼ်းပႅတ်ႈလွၵ်ႇပႅတ်ႈလၢႆ။ ၶၢဝ်းယၢမ်းၼႆႉ မၼ်းမီးၵႃႈၶၼ်ၼႃႇ ၼေႃႈ။ ဢႃႇယုၵူၼ်းႁဝ်း မၼ်းယူႇလၢႆ ၶၢဝ်းယၢမ်းၼႆႉ မၼ်းပႂ်ႉထႃႈႁဝ်း မၼ်းလႅၵ်ႈလၢႆႈၵႂႃႇတိၵ်းတိၵ်းဢႃႈ။ ၶၢဝ်းယၢမ်းပႂ်ႉထႃႈၵူၼ်း သမ်ႉပၼ်ႁဝ်း ၽဵင်ႇၵၼ်မူတ်းမူတ်းဢႃႈ။ ၵူၼ်းၼိုင်ႈၵေႃႉၼိုင်ႈၵေႃႉၼႆႉ မၼ်းလႆႈၶၢဝ်းယၢမ်းတႃႇ 1 ဝၼ်းၼႆႉ လႆႈ 24 ၸူဝ်ႈမူင်းဢႃႈ။ ၵူၼ်းၵေႃႉၼႆႉ မၼ်းၵႆႉၼႃႇ တေပၼ်မၼ်း 25 ၸူဝ်ႈမူင်းၼႆ ၶၢဝ်းယၢမ်းဝႃႈ။ ၵူၼ်းၵေႃႉၼႆႉ မၼ်းၶၢၼ်ႉၼႃႇ ပၼ် 20 ၸူဝ်ႈမူင်းၼႆၵေႃႈ ၶၢဝ်းယၢမ်းၼႆႉဝႃႈ ပၼ်ၽဵင်ႇၵၼ်ၼႆ။ ၵူၺ်းၵႃႈ ၵေႃႉဢၼ်မီးၺၢၼ်ႇတၢင်းႁူႉလႄႈ မေႃၸႂ်ႉတိုဝ်းၶၢဝ်းယၢမ်းၼၼ်ႉ မၼ်းတေဢဝ်ၶၢဝ်းယၢမ်းဢၼ်မီးသုၼ်ႇလီ ၶၢဝ်းယၢမ်းဢၼ်လႆႈဝႆႉ 24 ၸူဝ်ႈမူင်းၼၼ်ႉၼႆႉ မၼ်းတေၶတ်းၸႂ် ႁႃသဵၼ်ႈတၢင်းဢွၵ်ႇမူၼ်ႉပူၼ်ႉလွတ်ႈ။ ၼႆႉပဵၼ်ၵူၼ်းမီးပိင်ႇၺႃႇၼႆႉ ပိူၼ်ႈႁဵတ်းၼႆဢႃႈ။ ၶၢဝ်းယၢမ်းၼႆႉ ပိူၼ်ႈဝႆႉပၼ်မၼ်းသုမ်းလၢႆႁေ ပိူၼ်ႈဢဝ်ၸႂ်ႉတိုဝ်း ႁႂ်ႈမၼ်းမီးၼမ်ႉတွၼ်းၽွၼ်းလီ ႁႂ်ႈပေႃးဢွၵ်ႇမူၼ်ႉပူၼ်ႉလွတ်ႈၵႂႃႇ။ ဢၼ်ၼႆႉပဵၼ်ၵူၼ်းမီးပိင်ႇၺႃႇ။ ၵူၼ်းမီးပိင်ႇၺႃႇၶဝ်တႄႉ ၵူၼ်းပႃႇလ ႁဝ်းၵူၼ်းမီးၺၢၼ်ႇပိင်ႇၺႃႇတၢင်းႁူႉတႄႉ ၶၢဝ်းယၢမ်းၼႆႉ ပွႆႇသုမ်း လူမ်ႇသုမ်းလၢႆလူင်းၵႂႃႇလၢႆလၢႆ ဢမ်ႇႁဵတ်းၵၢၼ်တႃႇၼ သီႇလ ၽႃႇဝၼႃႇသင်။ ပိူင်လူင်မၼ်း ဢမ်ႇႁဵတ်းၵၢၼ်ၽႃႇဝၼႃႇတြႃးၼႆႉ ဢမ်ႇႁဵတ်းၵၢၼ်ၽႃႇဝၼႃႇတြႃးၼႆႉ သုမ်း ပွင်ႇဝႃႈ သုမ်းၶၢဝ်းယၢမ်းႁဝ်းၵိူတ်ႇပဵၼ်ၵူၼ်းမႃး ၶၢဝ်းယၢမ်းမႃးသုမ်းၵႂႃႇလၢႆလၢႆ။ တႃႇတေလႆႈပဵၼ်ၵူၼ်း ဢၼ်ဝႃႈၼၼ်ႉၵေႃႈ မၼ်းငၢႆႈငၢႆႈၼေႃႈ၊ မၼ်းလႆႈယၢပ်ႇပဵၼ်ယၢပ်ႇ ပဵၼ်ၵူၼ်းမႃး တႃႇတေမႃးပဵၼ်ၼႂ်းၵႄႈၵၢင်ပုတ်ႉထၽႃႇသႃႇ ဢၼ်ဝႃႈၼၼ်ႉၵေႃႈ မၼ်းၵေႃႈယၢပ်ႇတႄႉတႄႉ ပဵၼ်ယၢပ်ႇလႆႈယၢပ်ႇ။ ဢၼ်ယၢပ်ႇသေပိူၼ်ႈၼႃႇ ႁဝ်းလႆႈမႃး ႁဝ်းလူဝ်ႇမီးၵႃႈၶၼ်ၼႆႉ ၶၢဝ်းယၢမ်းႁဝ်း ယႃႇပေပၼ်မၼ်းသုမ်းလွၵ်ႇသုမ်းလၢႆ ႁဝ်းတေမၢႆၸႂ်ၶတ်းၸႂ်တြႃးၵႂႃႇ ၸူဝ်ႈၵႃႈမႃးၶဝ်ႈပၢင်တြႃးၼႆႉ လၢႆဝၼ်းၵေႃႈယဝ်ႉ။ ၶၢဝ်းယၢမ်း 24 ၸူဝ်ႈမူင်းၼႆႉ ၸႂ်ႉတိုဝ်း ႁႂ်ႈမၼ်းမီးၼမ်ႉတွၼ်းၽွၼ်းလီလႄႈ ပေႃးမေႃၸႂ်ႉတိုဝ်း လီလီငၢမ်းငၢမ်း ဢၼ်ဝႃႈၼၼ်ႉ ၶၢဝ်းယၢမ်းၼႆႉ မီးၵႃႈၶၼ်တႃႇႁဝ်းတႄႉတႄႉ။ ပေႃးမေႃၸႂ်ႉတိုဝ်းၵေႃႈ ၶၢဝ်းယၢမ်းဢၼ်လူမ်ႇပဝ်ႇသုမ်းလၢႆပႅတ်ႈၵႂႃႇၼၼ်ႉ မၼ်းလီသေလၢႆတႄႉတႄႉ။ သေလၢႆၵေႃႈ သမ်ႉဢဝ်ၶိုၼ်းလႆႈ ၶၢဝ်းယၢမ်းၼႆႉ။ ၵွပ်ႈၼၼ်လႄႈ ပိတ်ႉၸုပၢၼ်ႇၽွင်း ပိတ်ႉၸုပၢၼ်ႇယၢမ်းၽွင်း တႅင်ႇသႂ်ႇတွင်းမႅၼ်ႈမိူဝ်ႈ ဢၼ်ဝႃႈၼၼ်ႉ ပိတ်ႉၸုပၢၼ်ႇယၢမ်းတေႃႈလဵဝ် ပေႃးႁၢင်ႈပဵၼ်ႁၢင်ႈမႃးၼႆၵေႃႈ ႁဝ်းလူဝ်ႇဢဝ်သတိဢဝ်ၼႆတွင်းၼႃႇ တႅင်ႇသႂ်ႇတွင်းမႅၼ်ႈမိူဝ်ႈ ႁႂ်ႈမႅၼ်ႈမိူဝ်ႈၶိင်ႇမိူဝ်ႈၶၢဝ်းမၼ်းၼႃႇ။ ယႃႇပေမုင်ႈမွင်းသင်။ ဢေႃႈ ၵဝ်ၼင်ႈႁႂ်ႈမၼ်းၸဵပ်းမႃး ၵဝ်တမ်းၶႂ်ႈမၼ်းၸဵပ်းလႃႇ ယႃႇပေမုင်ႈမွင်း။ ႁဝ်းတူၺ်းတြႃးၼႆ တူၺ်းဝေႇတၼႃႇၼႆၵေႃႈ ဢေႃႈ ဝေႇတၼႃႇပဵၼ်ပဵၼ်လူႉလူႉၼႆ ဢၼ်ၼႆႉလူဝ်ႇလႆႈႁူႉ။ ဝေႇတၼႃႇပဵၼ်လူႉ လူဝ်ႇလႆႈႁူႉ။ တူၺ်းတူဝ် ႁႂ်ႈႁၼ်တူဝ်ပဵၼ်လူႉ၊ တူၺ်းၸႂ် ႁႂ်ႈႁၼ်ၸႂ်ပဵၼ်လူႉ၊ တူၺ်းသၽေႃးတြႃး ႁႂ်ႈႁၼ်သၽေႃးတြႃးပဵၼ်လူႉၼၼ်ႉ။ ဝိပသ်သၼႃႇမၼ်းၼႆႉ တေလႆႈႁၼ်ပဵၼ်ပဵၼ်လူႉလူႉၼၼ်ႉ ပိူၼ်ႈၸင်ႇႁွင်ႉဝႃႈ ဝိပသ်သၼႃႇ။ ဢမ်ႇၸႂ်ႈဝႃႈ ႁၼ်ၽီလူင် ႁၼ်ၽြႃး ႁၼ်ရႁၼ်းတႃႇ ႁၼ်ပူႇၽိူၵ်ႇပူႇၶၢဝ် ၵူၼ်းၼုင်ႈၽိူၵ်ႇ ၶူဝ်းၽိူၵ်ႇၶူဝ်းၶၢဝ်လႄႈ ပဵၼ်တြႃး ဢမ်ႇၸႂ်ႈ။ ဢၼ်ၼၼ်ႉပဵၼ်ၼမိၵ်ႈ၊ ၼမိၵ်ႈၵေႃႈ ပဵၼ်ဢၼ်ႇတရႄႇတြႃးၵၼ်။ ၵွပ်ႈၼႆလႄႈ ႁဝ်းႁဵတ်းၵၢၼ်ဝိပသ်သၼႃႇၼႆႉ လူဝ်ႇဢဝ်သတိဢွၼ်ႇထိင်းဝႆႉ၊ ဢိၼ်ႇတြေႇႁဝ်းထိင်း၊ တႃ ႁူ ၶူႈၼင် သူပ်း တူဝ် ၸႂ်ၼႆႉ လူဝ်ႇလႆႈထိင်းဢႃႈ။ ပေႃးႁဝ်းတူၺ်းတူဝ်ၵေႃႈ မၼ်းၵေႃႈ ၸႂ်ၵေႃႈ မၼ်းၵေႃႈၶဝ်ႈပႃး၊ ဝေႇတၼႃႇၵေႃႈၶဝ်ႈပႃး၊ သၽေႃးတြႃးထမ်ႇမႃႇၼၼ်ႉၵေႃႈ မၼ်းၵေႃႈၶဝ်ႈပႃးၸွမ်းၵၼ်မူတ်းဢႃႈ၊ မၼ်းၸွႆႈၵၼ်ၵွင်ႉၵၼ်ၵႂႃႇ။ မိူၼ်ၸိူင်ႉႁဝ်းတႆႈၾႆးၼၼ်ႉၼႃႇ၊ ႁဝ်းမႃးတႆႈၾႆးတဵၼ်း ဢမ်ႇၸႂ်ႈဝႃႈ ႁဝ်းတႆႈၾႆးတဵၼ်းလႅင်းဢၼ်လဵဝ်ၵူၺ်း ဢမ်ႇၸႂ်ႈလႄႈ။ ပေႃးႁဝ်းမႃးၸပ်းတႆႈၾႆးတဵၼ်းၼႆ မၢႆၼိုင်ႈ ငဝ်းလႅင်းၼႆႉဢွၵ်ႇမႃး ၼေႃႈ၊ မၢႆသွင် လပ်းသိင်ႇၼႆႉႁၢႆၵႂႃႇ၊ မၢႆသၢမ် ႁဝ်းသမ်ႉႁၼ်မႃး ၸိူင်ႉၼႆ၊ မၢႆသီႇ တဵၼ်းၵေႃႈသမ်ႉမႆႈၵႂႃႇ ၸိူင်ႉၼႆ၊ မၼ်းၵႂႃႇၸွမ်းၵၼ်ဢႃႈ၊ ဢမ်ႇၸႂ်ႈဝႃႈဢၼ်လဵဝ်ၵူၺ်း။ ႁဝ်းတူၺ်းသၽေႃးတြႃးၼႂ်းတူဝ်ၵေႃႈ မိူၼ်ႁဝ်းႁၼ်ဝေႇတၼႃႇၼႆၵေႃႈ ဢေႃႈ တေၸၢင်ႈႁဝ်းတေႁၼ်ဝႃႈ တႃတိၼ်ၵဝ်ၸဵပ်းဢိူဝ်ႈၼႆ ႁဝ်းသတိၺႃးတႃတိၼ်ၼၼ်ႉ ပဵၼ်ၵႃႇယႃႇၼုပသ်သၼႃႇသတိပထၢၼ်ႇဢႃႈ။ တႃတိၼ်ဢိူဝ်ႈ ၸဵပ်းဢိူဝ်ႈၼႆ ႁၼ်ဢွင်ႈတီႈမၼ်းပဵၼ် ၵႃႇယႃႇၼုပသ်သၼႃႇသတိပထၢၼ်ႇၼႃႇ။ ၵူၺ်းၵႃႈ ပေႃးတူၺ်းႁိုင်တူၺ်းႁိုင်မႃး ဢမ်ႇၶုၵ်းၸႂ်လႆႈတႃတိၼ်ဢဝ်ၼႆၵေႃႈ ဢၼ်ပဵၼ်သၽေႃးပိၺ်ႇၺၢတ်ႈတူဝ်ၼၼ်ႉ ႁၢႆၵႂႃႇဢဝ်ၼႃႇ။ ဢမ်ႇၶုၵ်းၸႂ်လႆႈတႃတိၼ်ဢဝ် ၵေႃႈႁူႉဝႃႈ ဢလူဝ်း ပဵၼ်ဢၼ်ၶိုၼ်ႈဢၼ်ၸဵပ်းၵူၺ်း ဢၼ်ၼႆႉ ၵႅၼ်ႇၵႅၼ်ႇလိူတ်ႇလိူတ်ႇမႆႈမႆႈ ဢၼ်ၼႆႉၵေႃႈ ႁၼ်ဝေႇတၼႃႇဢၼ်လဵဝ်ၵူၺ်းၼႆ ဢၼ်ပဵၼ်သိၺ်ႇၺႃႇ ဢၼ်ပဵၼ်တႃတိၼ်ၼၼ်ႉ သၽေႃးပိၺ်ႇၺၢတ်ႈၼၼ်ႉ မၼ်းႁၢႆၵႂႃႇ မိူဝ်ႈႁဝ်းယၵ်ႉၼၼ်ႉၼႃႇ။ ႁဝ်းဢမ်ႇတၼ်းႁူႉ မိူဝ်ႈမၼ်းႁၢႆ ႁဝ်းဢမ်ႇတၼ်းႁူႉ။ ၵူၺ်းၵႃႈ သၽေႃးမၼ်း မၼ်းၵႂႃႇပဵၼ်ၸိူင်ႉၼႆ။ ႁဝ်းတူၺ်းတီႈတႃတိၼ်ၼႆႉ ပဵၼ်ပိၺ်ႇၺၢတ်ႈယူႇ။ ၵူၺ်းၵႃႈ ပေႃးတူၺ်းႁိုင်တူၺ်းႁိုင်မႃး တီႈတႃတိၼ်ၼႆႉ ဢလူဝ်း ၵႅၼ်ႇလူင်းမႃးၼႆ ႁၼ်ဢၼ်ၵႅၼ်ႇမၼ်းၵေႃႈ ႁဝ်းဢမ်ႇၶုၵ်းၸႂ်လႆႈတႃတိၼ်ၼႃႇ၊ ဢၼ်ၼၼ်ႉ ပိၺ်ႇၺၢတ်ႈႁၢႆၵႂႃႇ။ ႁဝ်းၽႃႇဝၼႃႇလႄႈ ပိၺ်ႇၺၢတ်ႈမၼ်းႁၢႆၵႂႃႇ။ ႁၼ်သၽေႃးမၼ်းၵေႃႈယဝ်ႉ သၽေႃးဝေႇတၼႃႇၵေႃႈယဝ်ႉၼႆ ပဵၼ်ဝေႇတၼႃႇၼုပသ်သၼႃႇသတိပထၢၼ်ႇၵႂႃႇ။ ဢေႃႈ ဝေႇတၼႃႇၼႆႉၵေႃႈ တူၺ်းတိၵ်းတိၵ်း တူၺ်းတိၵ်းတိၵ်း မၼ်းၸိုဝ်ႈဝႃႈ လိူတ်ႇလူႇမဵဝ်းလဵဝ် ၸဵပ်းလူႇမဵဝ်းလဵဝ် ၵႅၼ်ႇလူႇမဵဝ်းလဵဝ် ဢမ်ႇၸႂ်ႈလူင်ၼႆ။ ဢေႃႈ တႃတိၼ်ၼႆႉ ၶုၼ်ငၢၼ်းယိုၵ်းငၢၼ်းယၵ်း သႅပ်ႇၽွတ်ႈသႅပ်ႇၽႅတ်ႈ ၵႅၼ်ႇၸိတ်းၵႅၼ်ႇၸွတ်ႇ ပေႃးတၼ်းဢဝ်ပၢႆၶဵမ်တႅင်းဢၼ်ၼႆႉၼေႃႈ ၼႆ သတိဢၢႆႈတူၺ်းၼႆ ၼႆႁဝ်းႁၼ်ဢၼ်လႅၵ်ႈလၢႆႈမၼ်းၼႃႇ။ ဢေႃႈ ဝေႇတၼႃႇၼႆႉ လႅၵ်ႈလၢႆႈမႃး။ ဝၼ်းၼၼ်ႉၵေႃႈ ႁဝ်းႁၼ်ဝေႇတၼႃႇၼႆႉ လူႉလႅဝ်လႅၵ်ႈလၢႆႈ ႁၼ် ၼႆႉပဵၼ်ႁွင်ႉ ႁၼ်ပဵၼ်လူႉမႃးဢႃႈ ႁၼ်ငိူၼ်ႈမၼ်းမႃးဢႃႈ။ ၸႂ်ႁဝ်းၵေႃႈ သမ်ႉပႃးၸွမ်းၼႃႇ။ ဢလူဝ်း ၸဵပ်းၼႆႉ ပေႉယူႇယၢပ်ႇလၢႆ သတိတူၺ်းလႄႈ ယူႇဢဝ်ၵေႃႈ ယိူၼ်ႉဢဝ်လႄႈၼႆ ၸႂ်ႁဝ်းၼႆႉ မၼ်းၵေႃႈလႅၵ်ႈလၢႆႈၸွမ်းၼႃႇ။ ၵမ်းဝႃႈပဵၼ်ဝႃႈ ၸႂ်ယိူၼ်ႉဝႃႈ ၵမ်းဝႃႈ ၸႂ်ၼႆႉ တေဝႃႈ ဢလူဝ်း ဢမ်ႇၶၢမ်ႇလႆႈဢဝ်ယူႇ ၵဝ်တေၽိုၼ်ႉဢဝ်ယူႇ ယႃႇပေၽိုၼ်ႉလႄႈၼႆ ၸႂ်ၼႆႉၵေႃႈ လႅၵ်ႈလၢႆႈၸွမ်း ဝေႇတၼႃႇဢၼ်ပဵၼ်မႃးၼၼ်ႉၼႃႇ။ ဢေႃႈ သတိတူၺ်းလႄႈ သတိတူၺ်း ဢဝ်တူၺ်းထႅင်ႈလႄႈ ၸႂ် ယိူၼ်ႉဢဝ်ယိူၼ်ႉထႅင်ႈလႄႈ သတိဢွၼ်ႇတူၺ်းလႄႈ ၵိုၵ်းၸွမ်းလႄႈ သတိဢွၼ်ႇႁွမ်းၸွမ်းလႄႈ တူၺ်းဢဝ်တူၺ်းထႅင်ႈလႄႈ ၸႂ်ၼႆႉၵေႃႈ လူႉလႅဝ်လႅၵ်ႈလၢႆႈ ၸႂ်မႂ်ႇၸႂ်ၵဝ်ႇ ၸႂ်မႂ်ႇၸႂ်ၵဝ်ႇႁၢႆ ၸႂ်မႂ်ႇၸႃႉ ၸႂ်ၵဝ်ႇႁၢႆၵႂႃႇ ၸႂ်မႂ်ႇတႅၼ်းမႃး ၸႂ်ၵဝ်ႇႁၢႆၵႂႃႇ ၸႂ်မႂ်ႇတႅၼ်းမႃး။ ဢေႃႈ ၵမ်းၼႆႉပဵၼ်ၸႂ်ႁူႉဢၼ်ၵႅၼ်ႇဢိူဝ်ႈ ၵမ်းၼႆႉပဵၼ်ၸႂ်ႁူႉဢၼ်လိူတ်ႇဢိူဝ်ႈ ၵမ်းၼႆႉပဵၼ်ၸႂ်ႁူႉဢၼ်ငၢၼ်းဢိူဝ်ႈ ၼိုင်ႈၵမ်းဝႃႈပဵၼ်ၸႂ်ၼိုင်ႈမဵဝ်း ၸႂ်ၼႆႉၵေႃႈလႅၵ်ႈလၢႆႈ ႁဝ်းႁၼ်ၸႂ်ဢွၼ်ႇႁဝ်းၵေႃႈလႅၵ်ႈလၢႆႈၵႂႃႇ ၼႆႉၵေႃႈပဵၼ် ၸိတ်ႉတႃႇၼုပသ်သၼႃႇ ႁဝ်းႁၼ်ပဵၼ်လူႉ ၸႂ်ပဵၼ်လူႉၼၼ်ႉၼႃႇ။ ႁၼ်တူဝ်ၵေႃႈတူဝ်ပဵၼ်လူႉ ဝေႇတၼႃႇၵေႃႈဝေႇတၼႃႇပဵၼ်လူႉ ႁၼ်ၸႂ်ၼႆႉၵေႃႈၸႂ်ပဵၼ်လူႉ ၵမ်းၼႆႉႁူႉဢဝ်သၽေႃးမၼ်းၼႃႇ။ ဢေႃႈ ဝေႇတၼႃႇဢွၼ်ႇၸိူဝ်းၼႆႉ ဢၼ်ပဵၼ်မႃးဢဝ်တီႈတႃတိၼ်ၼႆႉ သၽေႃးမၼ်းၼႆႉ လူႉလႅဝ်လႅၵ်ႈလၢႆႈ တီႈၼႆႈၵူၺ်းလူင်ၼႆႉ မၼ်းပဵၼ်သၽေႃးတြႃးၵူၺ်း။ ဢၼ်ၼႆႉ ၵဝ်ၵေႃႈဢမ်ႇၸႂ်ႈ မႂ်းၵေႃႈဢမ်ႇၸႂ်ႈ ပုၵ်ႉၵူဝ်ႇသတ်ႉတဝႃႇၵေႃႈဢမ်ႇၸႂ်ႈ မၼ်းပဵၼ်သၽေႃးတြႃးၵူၺ်း ပဵၼ်သၽေႃး ဢၼိၵ်ႉၸ တုၵ်ႉၶ ဢၼတ်ႉတ။ ပေႃးပဵၼ်ၸိူင်ႉၼႆ မၼ်းၶဝ်ႈၵႂႃႇၼႂ်းထမ်ႇမႃႇၼုပသၼႃႇ ပဵၼ်သၽေႃး ဢၼိၵ်ႉၸ တုၵ်ႉၶ ဢၼတ်ႉတ။ ဢၼိၵ်ႉၸၼႆႉ ပွင်ႇဝႃႈ မၼ်ႈၵိုမ်းၼႃႇ၊ တုၵ်ႉၶၼႆႉ ပွင်ႇဝႃႈ ယူႇယၢပ်ႇၶၢၼ်ၸႂ်၊ ဢၼတ်ႉတၼႆႉ ပွင်ႇဝႃႈ လွၼ်ႉၵႅၼ်ႇ မီးၶႅၼ်ႇသီႇဢမ်ႇလႆႈ။ တူၺ်းၵႂႃႇ ပဵၼ်ပဵၼ် လူႉယူႇႁင်းမၼ်း ပဵၼ်ယူႇႁင်းမၼ်း လူႉယူႇႁင်းမၼ်း။ မၼ်းဢဝ်ႁဝ်းဝႃႈ မၼ်းဢဝ်မၼ်းဝႃႈၵူၺ်း ႁဝ်းလူဝ်ႇပႂ်ႉတူၺ်းမၼ်းၼႃႇ။ တူၺ်းယူႇတီႈတႃတိၼ်ႁဝ်းၵေႃႈယဝ်ႉ တီႈၽႃႇတိၼ်ႁဝ်းၵေႃႈယဝ်ႉ သၢၼ်ႇယူႇၽိၼ်းၽိၼ်းၽွၼ်းၽွၼ်း လူႉလႅဝ်လႅၵ်ႈႁူဝ်လၢႆႈယူႇႁင်းမၼ်းတင်းမၼ်းၼႆႉ ႁဝ်းပႂ်ႉတူၺ်းၼႆႉ ပွင်ႇဝႃႈၼၼ်ၼႃႇ ႁဝ်းႁၼ်တြႃးမႃး။ သၽေႃးပဵၼ်လူႉၼႆႉ မိူဝ်ႈၵႆႈႁဝ်းၸဝ်ႈဝႃႈ မီးသၢမ်မဵဝ်းၼႃႇ။ လုၵ်ႉတီႈမီးႁၢင်ႈလႄႈမီးမႃးၼၼ်ႉၵေႃႈ ပွင်ႇဝႃႈမၼ်းလႅၵ်ႈလၢႆႈပဵၼ်လူႉဢႃႈ။ လုၵ်ႉတီႈမီးလႄႈသမ်ႉႁၢႆၵႂႃႇၵေႃႈ ပွင်ႇဝႃႈလႅၵ်ႈလၢႆႈပဵၼ်လူႉဢႃႈ။ လုၵ်ႉတီႈမီးဝႆႉယူႇလႄႈ သမ်ႉပဵၼ်ၵႂႃႇထႅင်ႈ မီးၵႂႃႇထႅင်ႈ ပဵၼ်ၵႂႃႇထႅင်ႈ တၢင်ႇမဵဝ်း ဢၼ်ၼႆႉၵေႃႈ ပွင်ႇဝႃႈမၼ်းပဵၼ်လႅၵ်ႈလၢႆႈ လူႉလႅဝ်လႅၵ်ႈလၢႆႈ ပဵၼ်ၵႂႃႇထႅင်ႈတၢင်ႇမဵဝ်း ၼၼ်ႉၵေႃႈပဵၼ်လူႉဢႃႈ။ ႁဝ်းတေလႆႈတူၺ်းၵႂႃႇ ၵူႈတီႈၵူႈတၵ်ႉဢႃႈ။ ဢေႃႈ ပဵၼ်လူႉဢၼ်ဝႃႈၼၼ်ႉ ၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းမီးၵူႈတီႈ။ သွၼ်ႁႂ်ႈႁဝ်းမီးသမႃႇထိႁေ တၢင်းၶတ်းၸႂ်ႁဝ်း ၺၢၼ်ႇႁဝ်း ဝီႇရိယႁဝ်း ၼေႃႈ သတ်ႉထႃႇ ဝီႇရိယ သတိ သမႃႇထိ ပိၺ်ႇၺႃႇ ဢၼ်ႁွင်ႉဝႃႈ ပူဝ်ႇႁႃႈပိူင်ႁႃႈပႃး ပႂ်ႉတူၺ်းလႄႈ မၼ်းသဵင်ႈႁင်းႁဝ်း မၼ်းၸိုဝ်ႈတူဝ်ၵဝ် မၼ်းပဵၼ်သၽေႃးတြႃး ႁင်းမၼ်းတၢင်းမၼ်း မၼ်းပဵၼ်ၵႂႃႇ ႁဝ်းၸုၼ်ႉလူႇၽြႃးပဵၼ်ၸဝ်ႈယဝ်ႉ ဢမ်ႇၸိုဝ်ႈတူဝ်ႁဝ်းယဝ်ႉ။ မၼ်းပဵၼ်တူဝ်ယုၵ်ႉတူဝ်ၼၢမ်ႇ ယုၵ်ႉၼၢမ်ႇၼႆႉၵေႃႈ မၼ်းပဵၼ်မဵဝ်း မၼ်းတဵင်ႈၵႂႃႇႁႃလႅဝ်သဵင်ႈ ႁင်းမၼ်းတၢင်းမၼ်း ႁဝ်းၵေႃႈပႂ်ႉႁႄႉတူၺ်းမၼ်းၵူၺ်းလႃႈ။ ဝႆႉၸႂ်ဝႃႈ ႁဝ်းယူႇၼွၵ်ႈတူဝ်ႁဝ်း ႁႂ်ႈတူၺ်းၶိုၼ်း မၼ်းသဵင်ႈၵဝ် တူဝ်ၵဝ်ၼႆႉ ၵဝ်လူႇၽြႃးပဵၼ်ၸဝ်ႈယဝ်ႉ။ ၵႃႈၵွၼ်ႇတွၼ်းဢွၼ်တႄႉ ႁဝ်းတေဢဝ်တိတ်ႉထိ ဢတ်ႉတတိတ်ႉထိဢွၼ်ႇ ႁဝ်း ႁဝ်းဝႃႈပဵၼ်တူဝ်ၵဝ်ၼႆ ယၢမ်းတေႃႈလဵဝ်တႄႉ ဢဝ်သၽေႃးတြႃးဝႃႈ မၼ်းၸိုဝ်ႈတူဝ်ၵဝ် မၼ်းပဵၼ်သၽေႃး ပဵၼ်ယူႇလူႉယူႇ ႁင်းမၼ်းတၢင်းမၼ်းၵူၺ်းၼႆ ႁဝ်းဢဝ်သတိတြႃးဢွၼ်ႇ မႃးၸိမ်ႁႄႉပႂ်ႉတူၺ်းဢၼ်ၼႆႉဢႃႈ။ မၼ်းတေမႃးထႅင်ႈပၼ် ၺၢၼ်ႇ တၢင်းႁူႉ တၢင်းႁၼ် ဢွၵ်ႇမူၼ်ႈပူၼ်ႉလွတ်ႈ။ မၼ်းတေဢွၼ်ႁဝ်းဢွၵ်ႇမူၼ်ႈပူၼ်ႉလွတ်ႈၼႆႉ ပဵၼ်ၺၢၼ်ႇတၢင်းႁူႉၼႆႉဢႃႈ။ ဢၼ်ဝႃႈၺၢၼ်ႇႁူႉတူဝ်ႁူႉၸႂ် ဢၼ်ဝႃႈၼၼ်ႉ ပေႃးဝႃႈၽြႃးပဵၼ်ၸဝ်ႈ ပဵၼ်ၽြႃးမႃး မႃးသပ်းလႅင်းၼႄပၼ် သဵၼ်ႈတၢင်းသၢႆတၢင်းမၼ်း သင်ႇၶႃႇၸဝ်ႈၶဝ် သိုပ်ႇလၢမ်းတၢမ်ၵၼ် ဢူမ်ဢၢၼ်ႇၶူၼ်ႉၶႆႈလႄႈ ၶိုၼ်းမႃးသပ်းလႅင်း မွၵ်ႇၸႅင်ႈပၼ်ႁဝ်းၼႆႉ ႁဝ်းၵေႃႈဢမ်ႇၸၢင်ႈႁူႉ ဢမ်ႇၸၢင်ႈႁၼ်လႆႈၼႆႉ။ တႄႇဝႃႈ ဢေႃႈ ၽြႃးပဵၼ်ၸဝ်ႈၼႆႉၵေႃႈ ၵျေးၸူးယႂ်ႇတႄႉ၊ တြႃးၸဝ်ႈၵေႃႈ ၵျေးၸူးယႂ်ႇတႄႉ၊ သင်ႇၶႃႇၸဝ်ႈၼႆႉၵေႃႈ ၵျေးၸူးယႂ်ႇတႄႉၼႆႉ ႁဝ်းလူဝ်ႇပွင်ႇၸႂ် ႁဝ်းလႆႈမႃးၺႃး သႃႇသၼႃႇၽြႃးပဵၼ်ၸဝ်ႈၼႆႉ ၵၢၼ်ဝိပသ်သၼႃႇဝႃႈၼၼ်ႉ မၼ်းပဵၼ်ၵၢၼ်ၼႂ်းသႃႇသၼႃႇဝႆႉ ၼေႃႈ။ တႃႇၼ သီႇလ သမထ ဝိပသ်သၼႃႇၼႆႉ မီးသီႇမဵဝ်းၼႃႇ။ ၼႂ်းၵႃႈသီႇမဵဝ်းၼၼ်ႉၼႆႉ တႃႇၼၼႆႉ ၼႆႉၵေႃႈ ၽြႃးပဵၼ်ၸဝ်ႈ ပေႃႇၵေႃႈလီ မီးၵေႃႈလီ တႃႇၼၼႆႉ မၼ်းမီးယူႇသေႇသေႇ ပဵၼ်မဵဝ်းၵၢၼ်ၵိုၵ်းသမ်ႇသလႃႇ တႃႇၼမၼ်း။ သီႇလၼႆႉၵေႃႈ တေႃႇမိူၼ်ၼၼ်ၼေႃႈ ၼေႃႈ လွင်ႈၵမ်သိၼ်ၸိူဝ်းၼႆႉၼႆႉၵေႃႈ မၼ်းၵေႃႈမီးၵၢၼ်ၵိုၵ်းသမ်ႇသလႃႇလူင်ၼႆႉ။ သီႇလၼႆႉၵေႃႈ မီးၽြႃးပဵၼ်ၸဝ်ႈ ပေႃႇၵေႃႈ မၼ်းမီးၽြႃးပဵၼ်ၸဝ်ႈ ပေႃႇၵေႃႈမီးဢႃႈ သီႇလၼႆႉ။ သမထၼႆႉၵေႃႈ တေႃႇမိူၼ်ၼၼ်ၼေႃႈ သမထၼႆႉ ၽြႃးပဵၼ်ၸဝ်ႈ ပေႃႇၵေႃႈ မၼ်းမီး ၽြႃးပဵၼ်ၸဝ်ႈ ပေႃႇၵေႃႈ မၼ်းမီး သမထၼႆႉ မၼ်းပဵၼ်ၵၢၼ်ၵိုၵ်းသမ်ႇသလႃႇလူင်ၼႆႉဢႃႈ။ တႃႇၼ သီႇလ သမထၼႆႉ ၼွၵ်ႈသႃႇသၼႃႇၵေႃႈ မၼ်းမီး ၼႂ်းသႃႇသၼႃႇၵေႃႈမီးဢႃႈ။ ၵူၺ်းၵႃႈ ဝိပသ်သၼႃႇၼႆႉ သင်ဝႃႈဢမ်ႇၺႃးၽြႃးပဵၼ်ၸဝ်ႈ ဢမ်ႇၸႂ်ႈၼႂ်းပၢၼ်သႃႇသၼႃႇၽြႃးပဵၼ်ၸဝ်ႈ ပေႃးၼႆၸိုင် ဝိပသ်သၼႃႇၼႆႉ မၼ်းဢမ်ႇမီး။ ၵွပ်ႈၼၼ်လႄႈ ၵၢၼ်ဢၼ်ၼႂ်းသႃႇသၼႃႇၼႆႉၼႆႉ မၼ်းပဵၼ်ၵၢၼ်ၽိသဵတ်ႇမၼ်းဢႃႈ ၼေႃႈ။ ၼႂ်းသႃႇသၼႃႇၼႆႉ ပဵၼ်ၵၢၼ်ႁၢင်ႈလႃႇၼႆႉ ၵၢၼ်ဝိပသ်သၼႃႇၼႆႉဢႃႈ ပဵၼ်ၵၢၼ်သႃႇသၼႃႇၸႅတ်ႈၸႅတ်ႈဢႃႈ။ ၵၢၼ်ၼႂ်းသႃႇသၼႃႇၼႆႉ ပဵၼ်ၵၢၼ်ဝိပသ်သၼႃႇ။ တႃႇၼ သီႇလ သမထ ဢၼ်ဝႃႈၼၼ်ႉတႄႉ ၼွၵ်ႈသႃႇသၼႃႇၵေႃႈ မၼ်းမီးယူႇ၊ ၼႂ်းသႃႇသၼႃႇၵေႃႈ မီးယူႇ။ ၵူၺ်းၵႃႈ ႁဝ်းဢမ်ႇတေလႆႈပႅတ်ႈ တႃႇၼ သီႇလ သမထ ႁႃႉၼႆ ဢမ်ႇၸႂ်ႈၵေႃႈ။ တႃႇၼ သီႇလ သမထ ၼႆႉ မၼ်းပဵၼ်ႁႅင်းဢီးထွင်းပၼ် ႁႂ်ႈမႃးပဵၼ်လႆႈ ဝိပသ်သၼႃႇၼႆႉ။ ပေႃးမီးတႃႇၼၵေႃႈ ႁဝ်းၵေႃႈဢမ်ႇလႆႈယၢပ်ႇ လွင်ႈၵိၼ်လွင်ႈယႅမ်ႉ၊ ႁဝ်းၵေႃႈၵုမ်ႇထူၼ်ႈၵေႃႈ ႁဝ်းၵေႃႈၸၢင်ႈမႃးမူၼ်ႈလူၺ်ႈ ၵၢၼ်ၽႃႇဝၼႃႇၼႆႉၼႃႇ။ ပေႃးဢမ်ႇမီးသီႇလၵေႃႈ ဢသၢၵ်ႈႁဝ်းပွတ်းယေႃးၵႃႇတၢင်းပဵၼ်ႁဝ်းၵေႃႈၼမ်ၼႆၵေႃႈ ႁဝ်းၵေႃႈဢမ်ႇၸၢင်ႈမႃးႁဵတ်းၵၢၼ်ဝိပသ်သၼႃႇ။ ႁဝ်းမီးသိၼ်သီႇလလႄႈ ႁဝ်းၵေႃႈယူႇလီပီးသၢၼ်း တေႃႇထိုင်ဝၼ်းမိူဝ်ႈၼႆႉ ၵႂႃႇလႆႈပႆလႆႈၵိၼ်လႆႈ ဢမ်ႇၼွၼ်းၸႄႈၽႃႈၸႄႈၽႅၼ်ႇ ၼၼ်ႉၵေႃႈပဵၼ်မုၼ်သီႇလႁဝ်းၵေႃႈ။ ၵၢၼ်သမထဢၼ်ဝႃႈၼၼ်ႉၵေႃႈ ႁဝ်းၵေႃႈမီး ပုတ်ႉထႃႇၼုသတိ ယုမ်ႇယမ်ၽြႃးၼႃႇ ယုမ်ႇယမ်တြႃး ယုမ်ႇယမ်သင်ႇၶႃႇ ပုတ်ႉထႃႇၼုသတိ ထမ်ႇမႃႇၼုသတိ သင်ႇၶႃႇၼုသတိ ႁဝ်းမီးၸိူဝ်းၼႆႉၼႃႇ။ ႁဝ်းၵေႃႈ မေႃဝႆႉၸႂ်ၼိမ်ႁေ ဢေႃႈ ၶႂ်ႈဢွၵ်ႇၸႂ် မဵတ်ႉတႃႇလီႁေ ၶႂ်ႈဢီးလူတူဝ်ၸဝ်ႈၵဝ်ႇႁေ မႃးႁဵတ်းၵၢၼ်တြႃးၼႆၵေႃႈ ႁႅင်းသမထၵေႃႈ မႃးၸွႆႈၸွမ်း။ ႁဝ်းမႃးႁဵတ်းတူဝ်ၼိမ်ၸႂ်ၼိမ် ဢဝ်ဢႃႇၼႃႇပႃႇၼၵေႃႈယဝ်ႉ ဢဝ်လူမ်းၶဝ်ႈလူမ်းဢွၵ်ႇၵေႃႈယဝ်ႉ ဢဝ်လွင်ႈပီဝႅပ်ႈၵေႃႈယဝ်ႉ တွင်းမၢႆသေတီႈလီၵေႃႈယဝ်ႉ ႁဵတ်းၵၢၼ်ၸႂ်ၼိမ်မၼ်းတင်း သမထ မၼ်းၵေႃႈၸုမ်ႉၸွႆႈၵၼ်ၼႃႇ။ မၼ်းၵေႃႈၸွႆႈၵၼ်ၼႃႇ။ ဢမ်ႇၸႂ်ႈဝႃႈ ႁဵတ်းဝိပသ်သၼႃႇႁေ တေလႆႈပၵ်းပႄ တႃႇၼ သီႇလ သမထ ဢမ်ႇၸႂ်ႈ။ မၼ်းပဵၼ်မဵဝ်းၵုမ်ႉၸွႆႈၵၼ် ဢုမ်ႇလွမ်ႉၵၼ်ၼၼ်ႉၼႃႇ။ တေလႆႈဢိင်ပိုင်ႈၵၼ်ၼႃႇ။ ၵူၺ်းၵႃႈ ၵၢၼ်ၼႂ်းသႃႇသၼႃႇၼႆႉတႄႉ ၵၢၼ်ဝိပသ်သၼႃႇၼႆႉတႄႉ မၼ်းမီးၼႂ်းသႃႇသၼႃႇၵူၺ်းၼႆ ႁဝ်းလူဝ်ႇဝႆႉဢႃႇၶၼ်ႇ ႁဝ်းလႆႈမႃးထူပ်းၺႃး သႃႇသၼႃႇၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ။ ဢေႃႈ ၵၢၼ်ဝိပသ်သၼႃႇၼႆႉ မၼ်းထုၵ်ႇႁဝ်းလႆႈႁဵတ်းလႄႈ ႁဝ်းၸင်ႇလႆႈမႃးႁဵတ်းၼေႃႈ။ မုၼ်မၢၼ်ပၢၼ်လင်ႁဝ်း ၵုသူဝ်ႇပႃႇရမီႇႁဝ်း ႁွပ်ႇႁွင်ႈယုၵ်ႉယွင်ႈႁဝ်းမႃးလႄႈ ႁဝ်းလႆႈဢွၵ်ႇၸႂ်မႃးႁဵတ်း။ ၵူၼ်းတႃႇတေမႃးႁဵတ်းၵၢၼ်ဝိပသ်သၼႃႇၼၼ်ႉ ၵူႈၵေႃႉၵူႈၵူၼ်း မၼ်းမႃးႁဵတ်းလႆႈ။ ပေႃးဢမ်ႇမီးၸိူဝ်ႉၽၼ်းမၼ်းၵေႃႈ မၼ်းဢွၵ်ႇၸႂ်ၶႂ်ႈႁဵတ်း။ ၵူၼ်းၼမ်ၼမ်လၢႆလၢႆ ပိူဝ်ႈလိူဝ်ပိူဝ်ႈထိူဝ်ၼႆၵေႃႈ ဢၼ်ဢွၵ်ႇၸႂ်ၶႂ်ႈမႃးႁဵတ်းၵၢၼ်ဝိပသ်သၼႃႇၼႆႉ မၼ်းဢေႇတႄႉတႄႉဢေႃႈ။ မၼ်းဢေႇတႄႉတႄႉဢေႃႈ။ ၵွပ်ႈၼႆလႄႈ ဢၼ်ၸိူဝ်းႁဝ်းယေႃးၵီႇၼႆႉၼေႃႈ ဢေႃႈ ပႃႇရမီႇဢွၼ်ၸူးၵွင်းမူးၸုင်ၸၼ်ၼၼ်ႉ ဢွၼ်ႁဝ်းမႃးၽႅဝ်တီႈတၢင်းမၼ်းၼေႃႈ ၽႅဝ်ဢွင်ႈတီႈမၼ်းၼေႃႈ။ ထိုင်တီႈမႃးႁဵတ်းတႄႉတႄႉၼႆ ၵူၺ်းၵႃႈ ၸႂ်ႁဝ်းၼႆႉ မၼ်းသမ်ႉ ယၢမ်ႈယူႇမူၼ်ႈၸွမ်းမႃး ဢႃႇယုင်ႇၵႃႇမၵုင်ႇၼႃႇ။ ဢႃႇယုင်ႇၵႃႇမၵုင်ႇၼၼ်ႉ ပဵၼ်ၸိူင်ႉႁိုဝ်ၼႆ မၼ်းပဵၼ် တႃႁဝ်းၵေႃႈ ႁဝ်းၶႂ်ႈတူၺ်း ဢၼ်ႁၢင်ႈလီႁၢင်ႈလဝ်းၵေႃႈ ႁဝ်းတူၺ်းၼၼ်ႉၼႃႇ၊ ႁူႁဝ်းၶႂ်ႈထွမ်ႇမၼ်းၵေႃႈ ႁဝ်းထွမ်ႇ၊ ဢဝ်ၸႂ်ႁဝ်းမိုတ်ႈ ဢဝ်ၸႂ်ႁဝ်းသူႈၼၼ်ႉၼႃႇၼေႃႈ။ ႁဝ်းၶႂ်ႈတူၺ်းမၼ်းၵေႃႈ ႁဝ်းၵေႃႈတူၺ်း၊ ႁဝ်းၶႂ်ႈထွမ်ႇမၼ်းၵေႃႈထွမ်ႇ၊ ႁဝ်းၶႂ်ႈၼူမ်မၼ်းၵေႃႈၼူမ်၊ ႁဝ်းၶႂ်ႈၵိၼ်မၼ်းၵေႃႈႁဝ်းၵိၼ်၊ ႁဝ်းၶႂ်ႈထိတိူဝ်ႉမၼ်းၵေႃႈထိတိူဝ်ႉ။ ဢၼ်ၼၼ်ႉႁွင်ႉဝႃႈ ၵႃႇမၵုင်ႇၼၼ်ႉၼေႃႈ။ ၼေႃႈ ၵႃႇမၵုၼၼၼ်ႉၼႃႇ ပဵၼ်ၵႃႇမၵုင်ႇ ႁဵတ်းႁႂ်ႈၸႂ်ႁဝ်းမူၼ်ႈမၼ်းၸႂ်ၼၼ်ႉ မူၼ်ႈမၼ်းၸွမ်းတႃ မူၼ်ႈမၼ်းၸွမ်းႁူ မူၼ်ႈၸွမ်းၶူႈၼင် မူၼ်ႈမၼ်းၸွမ်းသူပ်း မူၼ်ႈမၼ်းၸွမ်းတူဝ်ၸႂ်။ ဢၼ်ၼႆႉ ႁဝ်းယၢမ်ႈမိုတ်ႈမႃးၸိူင်ႉၼႆ တင်းသမ်ႇသရႃႇယဝ်ႉလူး။ ထိုင်တီႈဝႃႈ ႁဝ်းမႃးၶဝ်ႈၼႂ်းပၢင်တြႃးယဝ်ႉၼႆ သမ်ႉလႆႈမႃးထိင်းတႃ ႁူ ၶူႈၼင် သူပ်း တူဝ်ၸႂ်ၼႆ ၵေႃႈမၼ်းပဵၼ်မဵဝ်းထိင်းယၢပ်ႇဢေႃႈ။ တီႈတႄႉမၼ်းမိူၼ်ၸိူင်ႉႁိုဝ်လႃႇ၊ မဵဝ်းပႃ မၼ်းမိုတ်ႈယူႇၼႂ်းၼမ်ႉ၊ ပႃတႅပ်းဢွၼ်ႇႁိုဝ် ပႃမုင်းႁိုဝ် ၸိူဝ်းၼႆႉ ၶဝ်မိုတ်ႈယူႇၼႂ်းၼမ်ႉမႃးတင်းၸူဝ်ႈၶဝ်။ ပေႃးၵႂႃႇၺွပ်းဢဝ်ၶဝ်မႃးဝႆႉၼိူဝ်ၵွင်းၼႆ ၶဝ်ဢမ်ႇယူႇလႆႈ၊ တဵၼ်ႈၽၢပ်ႉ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  ႁႂ်ႈၶိုၼ်းဝႅၼ်ၶဝ်ႈၼမ်ႉၵႂႃႇ။ ၸႂ်ႁဝ်းယေႃးၵီႇၵေႃႈ မိူၼ်ၼႆဢႃႈ။ ၸႂ်ႁဝ်းၼႆႉၵေႃႈ မၼ်းယၢမ်ႈယူႇမႃးၸွမ်း ဢႃႇယုင်ႇၽၢႆႇတႃ ၽၢႆႇႁူ ၽၢႆႇၶူႈၼင် ၽၢႆႇသူပ်း ၽၢႆႇတူဝ်၊ မၼ်းယၢမ်ႈမိုတ်ႈမႃးၸိူင်ႉၼႆ တင်းႁိုင်ဢႃႈ။ ဢဝ်မၼ်းမႃးယူႇၼိမ်ၼိမ် ဢဝ်ယူႇၼိူဝ်သမထဢႃႇယုင်ႇ ဢဝ်ယူႇၼိူဝ်ဝိပသ်သၼႃႇဢႃႇယုင်ႇ ဝႆႉတူဝ်ၼိမ်ၸႂ်ၼိမ်ၼႆၵေႃႈ မၼ်းၼိမ်ၼိုင်ႈၵႅပ်ႉၵူၺ်း မၼ်းၶိုၼ်းၵျွၵ်းၶဝ်ႈၵႂႃႇၶိုၼ်းၼႂ်းၼမ်ႉ ဢၼ်ပဵၼ်ၵႃႇမၵုင်ႇၼၼ်ႉၶိုၼ်း။ ၵူၺ်းၵႃႈ ပဵၼ်ႁိုဝ်ပဵၼ် ႁဝ်းလူဝ်ႇဢဝ်သတိထိင်းႁေ ဢဝ်လွင်ႈပွင်ႇၸႂ်ၼႆႉ သူၼ်းပၼ်မၼ်းႁေ ဢေႃႈ ၵၢၼ်ဝိပသ်သၼႃႇ ပေႃးဢမ်ႇႁဵတ်း မၼ်းၸၢင်ႈဢွၵ်ႇမူၼ်ႉပူၼ်ႉလွတ်ႈလႆႈ၊ မၼ်းၸၢင်ႈဢွၵ်ႇမူၼ်ႉပူၼ်ႉလွတ်ႈလႆႈ။ တႃႇတေဢွၵ်ႇမူၼ်ႉပူၼ်ႉလွတ်ႈၼၼ်ႉ မၼ်းၵေႃႈမီးၵၢၼ်ဝိပသ်သၼႃႇဢၼ်လဵဝ်ၵူၺ်း။ သမ်ႉၵၢၼ်ဝိပသ်သၼႃႇၼႆႉ မၼ်းပဵၼ်ႁၢင်ႈလႃႇၼႆ မၼ်းမီးၼမ်ႉၵတ်ႉ ႁဵတ်းပၼ်လႆႈ တႃႇႁႂ်ႈဝူတ်ႈဝဵၼ်းႁဝ်း ဢပရႃႇပရိယဝေႇတၼီယၵၢမ်ႇ ဢၼ်ႁဝ်းႁဵတ်းမႃး ၵၢမ်ႇႁူၵ်းၵၢမ်ႇႁၢႆႉ ၸိူဝ်းၼၼ်ႉၼႆၵေႃႈ ႁႅင်းဝိပသ်သၼႃႇ ႁႅင်းမၵ်ႉၽူဝ်ႇၼႆႉ မၼ်းတႅပ်းၶၢတ်ႇပၢတ်ႇပၼ်လႆႈ။ သမ်ႉဢိုတ်းပႅတ်ႈၽၵ်းတူငရၢႆး ပိုတ်ႇပၼ်ၽၵ်းတူၼိပ်ႉပၢၼ်ႇလႆႈၼၼ်ႉ ၵူၺ်းမီးၵၢၼ်ဝိပသ်သၼႃႇၼႆႉ ဢၼ်လဵဝ်ၵူၺ်း၊ ၵၢၼ်တၢင်ႇမဵဝ်းၼႆႉ မၼ်းပဵၼ်လႆႈ။ ၸၢဝ်းၶိူဝ်းၵူၺ်းယမ် ပုတ်ႉထၽႃႇသႃႇႁဝ်း ၵမ်ႈၼမ် ႁဝ်းၵႂႃႇသႂ်ႇၸႂ်ၽိတ်းဝႆႉၵေႃႈမီး။ သႂ်ႇၸႂ်ၽိတ်းဝႆႉၸိူင်ႉႁိုဝ်၊ ပေႃးဝႃႈႁဝ်းႁဵတ်းၵၢၼ်သေၸိူဝ်ႉသေလွင်ႈ ႁဝ်းႁဵတ်းၵၢၼ်တၢင်းၽိတ်းသေၸိူဝ်ႉသေလွင်ႈ ပေႃးဝႃႈႁဝ်းႁဵတ်းၽိတ်းယဝ်ႉ ႁဝ်းၶိုၼ်းၵႂႃႇယွၼ်းၵၼ်ႇတေႃးတွင်းပၢၼ်ႇ ႁဝ်းထၢင်ႇဝႃႈတၢင်းၽိတ်းႁဝ်းၼၼ်ႉ မၼ်းပေႇႁၢႆၼႆ မၼ်းဢမ်ႇႁၢႆ။ ႁဝ်းၵႂႃႇဢဝ်တၢႆသတ်းဢွၼ်ႇတူဝ်ၼိုင်ႈ ႁဝ်းၵႂႃႇယွၼ်းတွင်းပၢၼ်ႇတီႈၽြႃးပဵၼ်ၸဝ်ႈ ၵဝ်ၶႃႈလႆႈႁဵတ်းၽိတ်းမႃးယဝ်ႉၶႃႈၼႆ တၢင်းၽိတ်းၵဝ်ၼႆႉ ႁႂ်ႈလႆႈလွတ်ႈသၢင်းၵၢင်းသေ ၵၢင်းယၢၼ်သေၵမ်း မၼ်းဢမ်ႇႁၢႆ။ ၵၢမ်ႇမၼ်း မၼ်းပေႃးပဵၼ်ၵႂႃႇၼႃႇ ဢၼ်ၼၼ်ႉၵေႃႈ ပေႃးတၢႆၵႂႃႇ၊ သတ်းဢၼ်ၼၼ်ႉၵေႃႈ ပေႃးတၢႆၵႂႃႇ။ တႄႇဝႃႈ ႁဝ်း ၵမ်ႈၼမ်ၼႆႉ တေဢွၼ်ၵၼ် ဢဝ်ၽိတ်းဝႃႈ ပေႃးႁဵတ်းတၢင်းၽိတ်း ၸိူင်ႉႁိုဝ်ၵေႃႈယဝ်ႉ ပေႃးၵႂႃႇဝႆႈၽြႃးယဝ်ႉၵေႃႈ တၢင်းၽိတ်းႁဝ်းၼႆႉ ႁၢႆၵႂႃႇ လူၼ်ႉႁၢႆၵႂႃႇၼႆ မၼ်းဢမ်ႇႁၢႆ။ ဢၼ်ၼႆႉ ပေႃးႁဝ်းၵႂႃႇယုမ်ႇၸိူင်ႉၼၼ်တႄႉ မိူၼ်ၵၼ်တင်းႁဝ်းပဵၼ်ၽႃႇသႃႇတၢင်ႇၸိူဝ်ႉ တီႈမိူၼ်ၸိူင်ႉၽႃႇသႃႇၶရိတ်ႉၶဝ်သင်ၶဝ် ၶဝ်တႄႉ ပေႃးဝႃႈၶဝ်ယုမ်ႇၽိတ်းဝႆႉၼႃႇ ပေႃးဝႃႈၶဝ်ယုမ်ႇၽိတ်းၼႆ ၶဝ်ၵေႃႈယွၼ်းတွင်းပၢၼ်ႇတီႈၽြႃး ၶဝ်ၵေႃႈဝႃႈ ၽြႃးၶဝ်ၵႄႈပၼ်မူတ်းၼႆ မၼ်းဢမ်ႇၵႄႈလႆႈလူး။ ဢၼ်ၼၼ်ႉ ၶဝ်ယုမ်ႇၽိတ်းဝႆႉၵၼ်ၼႃႇ။ ပုတ်ႉထၽႃႇသႃႇႁဝ်း တေလႆႈတွင်းဝႆႉဝႃႈ ဢၼ်ႁဝ်းႁဵတ်းၽိတ်းဝႆႉၼၼ်ႉ ႁဝ်းၵႂႃႇယွၼ်းတွင်းပၢၼ်ႇၼႆၵေႃႈ မၼ်းဢမ်ႇႁၢႆ။ ဢၼ်တေမႃးႁၢႆလႆႈၼႆႉ မီးၵၢၼ်ဝိပသ်သၼႃႇၵူၺ်း။ ၵၢၼ်ဝိပသ်သၼႃႇၼႆႉ ၵုသလႃႇၵုသလႃႇ ၸႁၼ်ႇ ဢၼ်ဝႃႈၼၼ်ႉ ႁႅင်းမၵ်ႉၽူဝ်ႇၼႆႉတႄႉ မၼ်းတေတႅပ်းၶၢတ်ႇလႆႈ ဢပရႃႇပရိယဝေႇတၼိယၵၢမ်ႇ ၵၢမ်ႇဝၼ်းလင် ဢၼ်ႁဝ်းႁဵတ်းသၢင်ႈႁၢင်ႈပွင်မႃး ဢၵုသူဝ်ႇၸိူဝ်းၼၼ်ႉ ဢၼ်လႆႈၶေႃႈလႆႈၺၢၼ်ႇၸိူဝ်းၼၼ်ႉ ၵုသူဝ်ႇလႆႈၶေႃႈလႆႈၺၢၼ်ႇၸိူဝ်းၼၼ်ႉ ဢၼ်ၼၼ်ႉၼႃႇ မၼ်းတေတႅပ်းၶၢတ်ႇပႅတ်ႈမူတ်းမူတ်းၼႃႇ။ ဢၼ်တေတႅပ်းလႆႈၼႆႉ မၼ်းမီးဝိပသ်သၼႃႇဢၼ်လဵဝ်ၵူၺ်း။ ၸင်ႇဝႃႈ ႁဝ်းႁဵတ်းၵၢၼ်ဝိပသ်သၼႃႇ ၼၼ်ႉၼၼ်ႉတႄႉ ပိူင်လူင်မၼ်းတႄႉ ႁဝ်းလူဝ်ႇပွင်ႇၸႂ် ႁႂ်ႈလႆႈႁၼ်လွင်ႈလူၺ်ႈ တူဝ်ႁဝ်း ၼေႃႈ၊ တူဝ်ႁဝ်း မၼ်းတဵင်ႈၵွႆႁႂ်ႈလႅဝ်သဵင်ႈၼႆႉ တူဝ်ပဵၼ်တူဝ်လူႉၼႆႉ။ ယၢင်ႇဝႃႈ မိူဝ်ႈၸဝ်ႉၸဝ်ႉၼၼ်ႉ ႁဝ်းၸဝ်ႈဝႃႈ တူဝ်ဢၼ်ႁၼ်ႁႄ တူဝ်ဢၼ်ဢမ်ႇႁၼ်ၼႆႉ မီးသွင်မဵဝ်း။ တူဝ်ဢၼ်ႁၼ်ၼႆႉ ႁဝ်းႁၼ်ဢဝ်သေသေ ႁဝ်းတူၺ်းၽႃႇတိၼ်ၽႃႇမိုဝ်း ႁဝ်းတူၺ်းႁၢင်ႈႁဝ်းၼႂ်းမၼ်းၸမ်ႉ ၸိူင်ႉၼႆ ႁဝ်းႁၼ်တူဝ်ႁဝ်း တူဝ်ႁၼ်။ တူဝ်ဢၼ်ဢမ်ႇႁၼ်ၼႆႉ မၼ်းပဵၼ်သၽေႃးတြႃးၼၼ်ႉၼႃႇ။ သၽေႃးတြႃး ရူႇပတိ ဢၼ်ႁွင်ႉဝႃႈ ရူႇပၼႃႇ။ သၽေႃးတူဝ်ႁဝ်း ဢၼ်ၼႆႉ ႁဝ်းဢမ်ႇတွၼ်ႉႁၼ်မႃး။ ၽြႃးပဵၼ်ၸဝ်ႈ ပဵၼ်ၽြႃးမႃး မႃးႁၼ်လႆႈ သဵၼ်ႈတၢင်းသၢႆတၢင်း ဢွၵ်ႇမူၼ်ႉပူၼ်ႉလွတ်ႈ တႃႇတေႁၼ်လႆႈ ၼေႃႈ ယုၵ်ႉတြႃး ဢၼ်ႁွင်ႉဝႃႈ ရူႇပၼႆႉ ရူႇပတိတိ ရူႇပၼ်ႇ မၼ်းလူႉလႅဝ် လႅၵ်ႈလၢႆႈ တႅၵ်ႇယၢႆႈ ဢမ်ႇမၼ်ႈ ဢမ်ႇတဵင်ႈ ၵွႆႁၢႆ လႅဝ်သဵင်ႈ ပဵၼ်ပဵၼ်လူႉလူႉ ဢၼ်ဝႃႈၼၼ်ႉ ယုၵ်ႉတြႃးႁဝ်း လွင်ႈဝႃႈမၼ်း မၼ်းၵိုမ်းၼႆႉ ဢၼ်ၼႆႉ ႁဝ်းပေႃးႁၼ် ဢၼ်ဝႃႈ ၸင်ႇဝႃႈ ဢွၼ်ၵၼ်မႃး ၶတ်းၸႂ်ၵၢၼ်တြႃးဝိပသ်သၼႃႇ။ ၵၢၼ်ဝိပသ်သၼႃႇၼႆႉတႄႉ တႃႇလႆႈႁၼ် သၽေႃးတူဝ်ႁဝ်း မၼ်းတဵင်ႈၵွႆႁၢႆ လႅဝ်သဵင်ႈၼၼ်ႉၼႃႇ။ ဝိပသ်သၼႃႇၼႆႉ တေၵိုတ်းမီးလၢတ်ႈထႅင်ႈ ၼေႃႈ။ ဝိပသ်သၼႃႇၼႆႉ ႁွင်ႉဝႃႈမဵဝ်းလႂ် ႁွင်ႉပဵၼ်ဝိပသ်သၼႃႇၼေႃႈ။ ဝိပသ်သၼႃႇၼႆႉ တူၺ်းတူဝ်ၵေႃႈ တေလႆႈႁၼ် တူဝ်ပဵၼ်တူဝ်လူႉ၊ တူၺ်းဝေႇတၼႃႇၵေႃႈ တေလႆႈႁၼ် ဝေႇတၼႃႇ ပဵၼ်ပဵၼ်လူႉလူႉ၊ တူၺ်းၸႂ်ၵေႃႈ တေလႆႈႁၼ် ၸႂ်ပဵၼ်ပဵၼ်လူႉလူႉ၊ တူၺ်းသၽေႃးတြႃးၵေႃႈ တေလႆႈႁၼ် သၽေႃးတြႃး ပဵၼ်ပဵၼ်လူႉလူႉ။ ဝိပသ်သၼႃႇၼႆႉ တေ ဝိပသ်သၼႃႇၺၢၼ်ႇ ဢၼ်ဝႃႈၼႆႉ တေလႆႈႁၼ် သၽေႃး ပဵၼ်ပဵၼ်လူႉလူႉ။ ပေႃးႁၼ်ႁူႉဢၼ်ၼႆႉၵေႃႈ ႁွင်ႉဝႃႈ ဝိပသ်သၼႃႇၺၢၼ်ႇယဝ်ႉ။ ဢၼ်ဝႃႈၼင်ႈတြႃးႁေ ႁၼ်ၽြႃးမိၼ် ႁၼ်ရႁၼ်းတႃႇမိၼ် ႁၼ်ၽီ ႁၼ်သၢင် ႁၼ်ၼၵႃး ႁၼ်ၽီလူး ၽီၽဵတ်ႇ ႁၼ်ပူႇၽိူၵ်ႇပူႇၶၢဝ် ၵူၼ်းၼုင်ႈၶူဝ်းၽိူၵ်ႇၶူဝ်းၶၢဝ် ၸိူဝ်းၼႆႉ မၼ်းဢမ်ႇၸႂ်ႈတြႃး၊ မၼ်းပဵၼ်ၼမိၵ်ႈၵူၺ်း၊ မၼ်းပဵၼ်ဢၼ်ယႃႉၵဝ်း ထမ်ႇမၼ်ႇတရႄႇဝႃႈ၊ မၼ်းပဵၼ်ဢၼ်ယႃႉၵဝ်းတြႃးၵူၺ်း၊ ယႃႇပေၸႂ်ၸပ်းဢၼ်ၼၼ်ႉ။ ဝိပသ်သၼႃႇတြႃး ဢၼ်ဝႃႈၼႆႉ တေလႆႈႁၼ်သၽေႃးပဵၼ်လူႉယဝ်ႉ။ တူၺ်းတူဝ်ၵေႃႈ ႁၼ်တူဝ်ပဵၼ်လူႉ၊ တူၺ်းၸႂ်ၵေႃႈ ႁၼ်ၸႂ်ပဵၼ်လူႉ၊ တူၺ်းဝေႇတၼႃႇၵေႃႈ ႁၼ်ဝေႇတၼႃႇပဵၼ်လူႉ၊ တူၺ်းထမ်ႇမ တူၺ်းသၽေႃးတြႃးၵေႃႈ ႁႂ်ႈလႆႈႁၼ်သၽေႃးပဵၼ်လူႉၼႆ။ ဢၼ်ၼႆႉ ၸင်ႇလႆႈႁွင်ႉဝႃႈ ဝိပသ်သၼႃႇၺၢၼ်ႇယဝ်ႉ။ ၵွပ်ႈၼႆလႄႈ တႃႇတေႁၼ်ပဵၼ်လူႉ ဝႃႈၼၼ်ႉ ပဵၼ်လူႉၵေႃႈ မီးသၢမ်မဵဝ်း။ လုၵ်ႉတီႈဢမ်ႇမီးသင်လႄႈ မီးမႃး သေၸိူဝ်ႉသေမဵဝ်း၊ သၽေႃးတြႃးဢွၼ်ႇ မီးသင်လႄႈ မီးမႃး၊ မိူဝ်ႈၸဝ်ႉတႄႉ ဢမ်ႇၶူမ်း ၶူမ်းမႃး၊ မိူဝ်ႈၸဝ်ႉတႄႉ ဢမ်ႇလိူတ်ႇ လိူတ်ႇမႃး၊ မိူဝ်ႈၸဝ်ႉတႄႉ ဢမ်ႇၵၢႆႇ ၵၢႆႇမႃး၊ မိူဝ်ႈၸဝ်ႉတႄႉ ဢမ်ႇၸဵပ်း ၸဵပ်းမႃးၼႆ လုၵ်ႉတီႈဢမ်ႇမီးသင်လႄႈ မီးမႃးၼၼ်ႉ ၼႆႉၵေႃႈ ႁွင်ႉဝႃႈ လွင်ႈလႅၵ်ႈလၢႆႈ ပဵၼ်လူႉမဵဝ်းၼိုင်ႈယဝ်ႉ။ ယဝ်ႉ လုၵ်ႉတီႈမီးယူႇလႄႈ သမ်ႉႁၢႆၵႂႃႇ၊ ၶူမ်းယူႇလႄႈ သမ်ႉဢမ်ႇၶူမ်းယဝ်ႉ၊ ၵၢႆႇယူႇလႄႈ သမ်ႉဢမ်ႇၵၢႆႇယဝ်ႉ၊ သႅပ်ႇယူႇလႄႈ သမ်ႉဢမ်ႇသႅပ်ႇယဝ်ႉ၊ ၸဵပ်းယူႇလႄႈ ဢမ်ႇၸဵပ်းယဝ်ႉၼႆ လုၵ်ႉတီႈမီးယူႇလႄႈ သမ်ႉႁၢႆၵႂႃႇၼၼ်ႉၵေႃႈ ၼႆႉၵေႃႈ ႁွင်ႉသၽေႃးပဵၼ်လူႉမဵဝ်းၼိုင်ႈယဝ်ႉ။ ပဵၼ်လူႉမၢႆသၢမ် လုၵ်ႉတီႈမီးဝႆႉယူႇလႄႈ သမ်ႉၶိုၼ်းပဵၼ်ၵႂႃႇထႅင်ႈတၢင်ႇမဵဝ်း၊ ၶိုၼ်းသိုပ်ႇပဵၼ်ၵႂႃႇထႅင်ႈတၢင်ႇမဵဝ်း။ ၼေႃႈ လုၵ်ႉတီႈၶူမ်း ဢလူဝ်ႇၶူမ်းယဝ်ႉ ၶိုၼ်းၵႅၼ်ႇလူင်းၵႂႃႇ ၼႆႉၵေႃႈ ပဵၼ်သၽေႃးပဵၼ်လူႉ လႅၵ်ႈလၢႆႈၵႂႃႇယဝ်ႉ။ ဢေႃႈ လုၵ်ႉတီႈၶူမ်းယဝ်ႉ သမ်ႉၵႅၼ်ႇ ၵႅၼ်ႇယဝ်ႉၵေႃႈ သမ်ႉတမ် တမ်ယဝ်ႉ သမ်ႉလိူတ်ႇၼႆ ဢၼ်ၼႆႉ မၼ်းပဵၼ်သၽေႃးလႅၵ်ႈလၢႆႈ။ ပဵၼ်လူႉမႃးၵေႃႈ မၼ်းၵေႃႈပဵၼ်ၸိူင်ႉၼႆယဝ်ႉ။ ပေႃးႁဝ်းၽိုၵ်းတူၺ်း ၽိုၵ်းတူၺ်းမႃး လွင်ႈဝႃႈ တူဝ်ၶၼ်ႇထႃႇႁဝ်းၼေႃႈ ၸိၵ်းႁူဝ်တေႃႇပၢႆတိၼ်ၼႆႉ ၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းပဵၼ်သၽေႃးလူႉ လႅဝ် လႅၵ်ႈလၢႆႈ တႅၵ်ႇယၢႆႈ ဢမ်ႇမၼ်ႈ ဢမ်ႇတဵင်ႈ ၵွႆႁႃလႅဝ်သဵင်ႈ ပဵၼ်ပဵၼ်လူႉလူႉယူႇၼႆ ႁဝ်းတေလႆႈပႂ်ႉထွမ်ႇတူၺ်း။ မိူဝ်ႈၸဝ်ႉတႄႉ ႁဝ်းတေႁၼ် ပဵၼ်လူႉဢၼ်ၵႅမ်ႈမၼ်း ဢၼ်ၵႅမ်ႈမၼ်း သႂ်ႇၵႂႃႇသႂ်ႇမႃး ပေႃးႁဝ်းတူၺ်းမႃး တူၺ်းမႃး ႁဝ်းတေႁၼ်မႃး ယွႆႈယွႆႈယႅမ်ႉယႅမ်ႉမႃး ၺၢၼ်ႇႁဝ်းၽၢႆမႃး ႁဝ်းတေႁၼ် သပ်းသပ်းသေသေမႃးတိၵ်းတိၵ်း တေႁၼ်မႃး ၽွင်ႈၽွင်ႈၽႅင်ၽႅင် သၢၼ်ႇလူင်ၸွတ်ႇၵႂႃႇ တင်းတူဝ်တင်းၶိင်း ၸိၵ်းႁူဝ်တေႃႇပၢႆတိၼ် မီးတၼ်းပၢႆၶဵမ်မိူၼ်ၵၼ်ၵေႃႈ သၢၼ်ႇၽူင်ႉႁၢႆႁၢႆ တႅၵ်ႇထူပ်းထူပ်းထႅပ်းထႅပ်း သၢၼ်ႇၽိၼ်းသၢၼ်ႇၽွၼ်း ဢဝ် ၺၢၼ်ႇႁဝ်းမၼ်းတေ ႁၼ်မႃးထိုင်တၢၼ်ႇၼၼ်ႉၼေႃႈ။ တူၺ်းဢၼ်သၢၼ်ႇၽိၼ်းသၢၼ်ႇၽွၼ်းၼေႃႈ ၸိၵ်းႁူဝ်တေႃႇပၢႆတိၼ် တၢၼ်ႇပိူၼ်ႈဢဝ် ၽွင်ၵႅပ်ႇၽွင်ႁမ်းၽုၵ်ႇသႂ်ႇႁဝ်းၼႃႇ ပိူၼ်ႈတၢၼ်ႇဢဝ်ၵိူဝ်ပႅတ်ႈသႂ်ႇၼႂ်းၾႆးၼႃႇ တႅၵ်ႇၽႅပ်ႉၽႅပ်ႉၽႅပ်ႉၼႆ တင်းတူဝ်တင်းၶိင်း ဢၼ်ၼၼ်ႉၼႃႇ ပိူၼ်ႈႁွင်ႉသၽေႃးပဵၼ်လူႉၼႃႇ။ တူဝ်ပဵၼ်တူဝ်လူႉ ၸႂ်ပဵၼ်ၸႂ်လူႉ ဝေႇတၼႃႇပဵၼ်ဝေႇတၼႃႇလူႉ သၽေႃးတြႃးပဵၼ်သၽေႃးတြႃးလူႉ ၼႆဝႃႈၼၼ်ၼေႃႈ။ တူၺ်းတူဝ် ႁႂ်ႈႁၼ်တူဝ်ပဵၼ်လူႉ ၵႃႇယႃႇၼုပသ်သၼႃႇ သတိပထၢၼ်ႇၼၼ်ႉၼေႃႈ။ ၼေႃႈ ၵႃႇယႃႇၼုပသ်သၼႃႇ သတိပထၢၼ်ႇၵေႃႈ ဢမ်ႇၸႂ်ႈဝႃႈ တူၺ်းတူဝ်ႁဝ်းလၢႆလၢႆဝႆႉ တူဝ်ၼႆႉၵေႃႈ ႁႂ်ႈႁၼ်ပဵၼ်ပဵၼ်လူႉလူႉမၼ်းၵႂႃႇ။ တူၺ်းဝေႇတၼႃႇၼႆႉၵေႃႈ ပဵၼ်ဝေႇတၼႃႇၼုပသ်သၼႃႇ သတိပထၢၼ်ႇၼႃႇ။ ဝေႇတၼႃႇၵေႃႈ ႁႂ်ႈႁၼ်ဝေႇတၼႃႇလူႉလႅဝ်လႅၵ်ႈလၢႆႈ ပဵၼ်ပဵၼ်လူႉလူႉ။ တူၺ်းၸႂ်ၼႆႉၵေႃႈ ၸႂ်ႁဝ်းၵေႃႈ ၼိုင်ႈၵမ်းပဵၼ်ၼိုင်ႈမဵဝ်းၼႃႇ။ ၵမ်းမႃးဢွၵ်ႇမႃး ၸႂ်တေႃးသၶိုၼ်းႁၢႆၵႂႃႇ ဢွၵ်ႇမႃး ၸႂ်လေႃးၽၶိုၼ်းႁၢႆၵႂႃႇ ၵမ်းမႃးဢွၵ်ႇမႃး ၸႂ်ႁူႉၶူမ်းႁၢႆၵႂႃႇ ဢွၵ်ႇမႃး ၸႂ်ႁူႉၵႅၼ်ႇႁၢႆၵႂႃႇ ဢွၵ်ႇမႃး ၸႂ်ႁူႉပဵၼ်လူႉႁၢႆၵႂႃႇ။ ၸႂ်တၢင်းၼႃႈၼၼ်ႉ ပဵၼ်ပဵၼ်လူႉလူႉ၊ ၸႂ်ႁူႉၽၢႆႇလင်ၼႆႉ ပဵၼ်ၺၢၼ်ႇဢဝ်ၼၼ်ႉၼၼ်ႉ။ တူဝ်ၵေႃႈပဵၼ်တူဝ်လူႉ ၸႂ်ၵေႃႈပဵၼ်ၸႂ်လူႉ။ သၽေႃးတြႃး ထမ်ႇမႃႇၼုပသ်သၼႃႇ ပေႃႇမႃးသၽေႃးမဵဝ်းလႂ်ၵေႃႈယဝ်ႉ ဢေႃႈ မဵဝ်းမၼ်းၵိုမ်းႁေမဵဝ်းၼေႃႈ ပဵၼ်သၽေႃးတြႃးၵူၺ်း။ မၼ်းၸိုဝ်ႈၶွင်ၵဝ် မၼ်းၸိုဝ်ႈတူဝ်ၵဝ် မၼ်းၸိုဝ်ႈၶွင်ၵဝ် တူဝ်ၵဝ်ပဵင်းသဵင်ႈမၼ်းဝႆႉ ဢမ်ႇၸႂ်ႈ။ မၼ်းပဵၼ်ႁူႉႁင်းမၼ်း လူႉႁင်းမၼ်းၵူၺ်း။ ႁဵတ်းၼႆလႄႈ တူဝ်ၶၼ်ႇထႃႇႁဝ်း ဝၼ်းၼိုင်ႈယဝ်ႉဝၼ်းၼိုင်ႈ ပူၼ်ႉၵႂႃႇ တူဝ်ၶၼ်ႇထႃႇၵႂႃႇၸူးတၢင်းထဝ်ႈ တၢင်းၸဵပ်း တၢင်းတၢႆၼႆၼၼ်ႉ ၵွပ်ႈပိူဝ်ႈမၼ်းပဵၼ်လူႉၸိူင်ႉၼႆ ၼႂ်းမၼ်းၼေႃႈ ၽိုၼ်ႉဢုင်းတုင်းၵိၼ် ၶိၼ်တွင်းထွင်ႇသူၼ်း လူၼ်ႉႁူႉၼႆၼၼ်ႉ မၼ်းပဵၼ်သၽေႃး ၼႂ်းတူဝ်ႁဝ်း လူႉလႅဝ်လႅၵ်ႈလၢႆႈ ႁဝ်းလၢတ်ႈၵႂၢမ်းဝႃႈၸိူင်ႉၼႆၵေႃႈ မၼ်းၵေႃႈလူႉလႅဝ်လႅၵ်ႈလၢႆႈ လၢႆႈတိၵ်းတိၵ်း ႁဝ်းဢမ်ႇပႆႇမီးၺၢၼ်ႇႁူႉမၼ်းၼႃႇ။ ပေႃးဢမ်ႇပႆႇမီးၺၢၼ်ႇႁူႉမၼ်း လွင်ႈဝႃႈတူဝ်ႁဝ်းၼႆႉၵေႃႈ ႁဝ်းဢမ်ႇႁူႉဝႃႈမၼ်းလူႉလႅဝ်။ ပေႃးပိူၼ်ႈဝႃႈ ဝႃႈတီႈႁဝ်း မႂ်းဢမ်ႇမေႃႁူႉ မႂ်းပေႃးဢမ်ႇႁူႉတူဝ်မႂ်း ပေႃးပိူၼ်ႈဝႃႈ ဝႃႈတီႈႁဝ်းၸိူင်ႉၼႆ ႁဝ်းသမ်ႉၽိတ်းၸႂ်တႄႉ တီႈတႄႉမၼ်း ႁဝ်းဢမ်ႇႁူႉတူဝ်ႁဝ်း။ ဝႃႈႁူႉတူဝ်ႁဝ်း ၸဵမ်မိူဝ်ႈလႂ်လႂ်ၵေႃႈ ႁဝ်းဢမ်ႇမႃးၵူဝ်ႈၵဝ်ႇၼႂ်းသမ်ႇသရႃႇၼႆႉယဝ်ႉၼေႃႈ။ ၵွပ်ႈပိူဝ်ႈႁဝ်းဢမ်ႇႁူႉတူဝ်ႁဝ်းဢႃႈ၊ တူဝ်ႁဝ်းၼႆႉ မၼ်းပဵၼ်တူဝ်ပဵၼ်တူဝ်လူႉ၊ မႂ်းဢမ်ႇႁူႉၸႂ်မႂ်းၼႆၵေႃႈ မႅၼ်ႈၼင်ႇၵဝ်ႇ။ လွင်ႈဝႃႈၸႂ်ႁဝ်းပဵၼ်ပဵၼ်လူႉလူႉၵေႃႈ ႁဝ်းဢမ်ႇႁူႉမႃး ႁဝ်းၵေႃႈဝၢႆႇသမ်ႇသရႃႇ တေႃႇထိုင်ဝၼ်းမိူဝ်ႈၼႆႉၼႃႇ။ ၵမ်းၼႆႉတႄႉ ပေႃးႁဝ်းႁူႉတူဝ်ႁဝ်း ႁူႉၸႂ်ႁဝ်းၼေႃႈ ႁူႉၸဵပ်းႁဝ်း ႁူႉသၽေႃးတြႃးဢွၼ်ႇႁဝ်းၼေႃႈ သတိပထၢၼ်ႇသီႇပႃး လူဝ်ႇလႆႈႁူႉထိုင်ပဵၼ်လူႉ။ ပေႃးဝႃႈႁူႉသၽေႃးပဵၼ်လူႉၼႆၵေႃႈ ႁဝ်းတေႁၼ်မႃးၼမ်မႃးၼမ်မႃး ပဵၼ်လူႉႁဝ်းၼႆႉ မိူဝ်ႈႁဝ်းဢမ်ႇပႆႇႁၼ်တႄႉ ႁဝ်းၶႂ်ႈႁၼ် ဢလူဝ်း မွင်းဢႃႈ မွင်း ၶႂ်ႈႁၼ် ၶႂ်ႈႁၼ်ဢႃႈ ပေႃးႁၼ်ၼမ်မႃး တူၺ်းၵႂႃႇတူၺ်းမႃး မိူဝ်ႈလႂ်မိူဝ်ႈလႂ်ၵေႃႈ ဢလူဝ်း ၵိုဝ်းၵိုဝ်းႁိုၼ်ႁိုၼ် လူႉလႅဝ် ႁင်းၶဝ်တင်းၶဝ် ပေႃးဢမ်ႇၵိုတ်းလိုဝ်ႈၼႆ ပေႃးႁၼ်ၼမ်မႃးၵေႃႈ မၼ်းတေမေႃဢိမ်ႇဢိူဝ်ႇမႃး ၺၢၼ်ႇႁဝ်းမၼ်းတေပဵၼ်မႃးႁင်းၵူၺ်းဢႃႈ။ ႁဝ်းၵႂႃႇယွၼ်းသူးဢမ်ႇလႆႈ။ ႁဝ်းလူဝ်ႇၽိုၵ်းတူၺ်းတိၵ်းတိၵ်း မိူၼ်ၸိူင်ႉႁဝ်းၵိၼ်တၢင်းၵိၼ်ဢဝ်ၼႃႇ၊ ႁဝ်းၵိၼ်ၼိူဝ်ႉမူဢုပ်ႉၼႆၵေႃႈ ဢုပ်ႉၵူႈဝၼ်း ၵူႈဝၼ်း ၵူႈဝၼ်း ၵူႈဝၼ်းၵေႃႈ ဢိမ်ႇမႃး ႁၼ်ဝၢၼ် ပေႃးၶႂ်ႈမိူဝ်ႇၵေႃႈ မိူၼ်ၼၼ်ၼႃႇ၊ ပဵၼ်လူႉၵေႃႈ မိူဝ်ႈပႆႇႁၼ်ၵေႃႈ ၶႂ်ႈႁၼ်မႃး ၶႂ်ႈႁၼ် ပေႃးႁၼ်ၼမ်မႃးၵေႃႈ မၼ်းၵေႃႈ မိူၼ်ၸိူင်ႉႁဝ်းၵိၼ်ၼိူဝ်ႉမူၵူႈတႃႇ မၼ်းၵေႃႈဢိမ်ႇမႃး ဢိမ်ႇဢိူဝ်ႇမိူဝ်ႇၸၢၼ်ႈမႃးၵေႃႈ ပဵၼ်ၼၼ်ၼေႃႈ။ ဝိပိင်ႇၵ မၼ်းၵေႃႈပဵၼ်ၼၼ်မႃး ပိင်ႇၵၺၢၼ်ႇၼႃႇ မၼ်းလႆႈႁူႉမႃး ဢႃႇတိၼဝၺၢၼ်ႇ မၼ်းလႆႈၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈပဵၼ်လူႉမႃး။ ဢၼ်ၼၼ်ႉလႄႈ ၺၢၼ်ႇတြႃးတေဢွၼ်ပဵၼ် ပိူင်လူင်မၼ်းၼႆႉ ႁဝ်းလူဝ်ႇတူၺ်းၸွမ်းတိၵ်းတိၵ်း ၽိုၵ်းၽႄၸွမ်းတိၵ်းတိၵ်း။ ပဵၼ်လူႉၼႆႉ တူၺ်းႁႂ်ႈပေႃးႁၼ် တူၺ်းႁႂ်ႈပေႃးၸိုတ်ႇၸၢၼ်ႈၼႃႇ မၼ်းတေၸၢၼ်ႈမႃးႁင်းၵူၺ်းမၼ်းၼႃႇ တူၺ်းတေႃႇပေႃးသုတ်း။ ပေႃးတူၺ်းၵႂႃႇတေႃႇပေႃးသုတ်းၼႆတႄႉၵေႃႈ မၼ်းထိုင်တီႈယွတ်ႈႁွတ်ႈတီႈပၢႆမၼ်းယဝ်ႉ။ ၵွပ်ႈပိူဝ်ႈၸိူင်ႉၼႆ ယေႃးၵီႇႁဝ်းၶဝ် ယႃႇပေဝႆႉၸႂ်လဵၵ်ႉ ဝႆႉတူဝ်ၼိမ်ၸႂ်ၼိမ် ၶၢဝ်းယၢမ်းမီးၵႃႈၶၼ် ယႃႇပၼ်မၼ်းသုမ်းၵႂႃႇၼႆၼၼ်ႉ ၶတ်းၸႂ်ၵၼ်တြႃး ၵူႈၸဝ်ႈၵူႈပႃး ႁႂ်ႈလႆႈၸဵဝ်းထူပ်းၺႃး တြႃးထူး တြႃးမျၢတ်ႈ တြႃးၸႅတ်ႈ တြႃးမၢၼ်ႇၵၼ် ၶၼ်ၶၼ်ဝႆးဝႆး သေၵမ်းလူၺ်ႈတႃႉၼေႃႈ။